ၵမ်းၼႆႉ ႁဝ်းၶႃႈတေၶိုၼ်းမႃးတူၺ်း တပ်ႉသိုၵ်းၼႂ်းမိူင်းတႆးႁဝ်းၶႃႈၶႃႈၼေႃႈ။ တပ်ႉသိုၵ်းၼႂ်းမိူင်းတႆးႁဝ်းၶႃႈၼႆႉၼႆႉ ၵူႈၸုမ်းၸုမ်းၼႆႉ ၽႂ်ၵေႃႈဝႃႈ ႁဵတ်းၵၢၼ်တႃႇၸိူဝ်ႉၶိူဝ်းဝၢၼ်ႈမိူင်း ၵူႈၸုမ်းၶႃႈယဝ်ႉ။ ၸုမ်းလႂ်ၵေႃႈဝႃႈ ႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းၸဝ်ႈၵဝ်ႇ ၵူႈၸုမ်းၶႃႈယဝ်ႉ။ ၵူၺ်းၵႃႈဝႃႈ ၸုမ်းတီႈဢၼ်လႆႈမီးပၢင်တိုၵ်းၼမ်လိူဝ်သေပိူၼ်ႈၼႆႉ ၼႂ်းမိူင်းတႆးႁဝ်းၶႃႈၼႆႉ မီးယူႇၸုမ်းလဵဝ်ၶႃႈၼေႃႈ။ ဢၼ်ၼၼ်ႉ လႆႈတိုၵ်းမႃး ၸဵမ်မိူဝ်ႈပၢၼ်လႂ်ယဝ်ႉၶႃႈ၊ ၸဵမ်မိူဝ်ႈပၢၼ်ၸဝ်ႈသေႃးယၼ်ႇတႃႉ တေႃႇထိုင်မႃးပၢၼ်ၸဝ်ႈၵွၼ်းၸိူင်း၊ တေႃႇပေႃးမႃးထိုင်ပၢၼ်ၸဝ်ႈၶုၼ်သႃႇ၊ တေႃႇပေႃးမႃးထိုင်ပၢၼ်ၸဝ်ႈယွတ်ႈသိုၵ်း လႆႈတိုၵ်းတေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ဢၼ်ၼႆႉ တပ်ႉသိုၵ်းၼႂ်းမိူင်းတႆးၶႃႈ ဢၼ်တိုၵ်းသိုၵ်းၼမ်လိူဝ်သေပိူၼ်ႈၼႆႉ ပဵၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၶႃႈၼေႃႈ။ ယွၼ်ႉပိူဝ်ႈဝႃႈသင်လႄႈ ႁဝ်းၶႃႈဝႃႈ RCSS ၼႆႉ မၼ်းသမ်ႉလႆႈတိုၵ်းသိုၵ်းၼမ်လိူဝ်သေပိူၼ်ႈမူတ်းလႃႇ။ ယွၼ်ႉပိူဝ်ႈဝႃႈ ဢၼ်ၶဝ်ၸဝ်ႈႁဵတ်းယူႇၼႆႉ လၵ်းၼမ်းၶဝ်ၸဝ်ႈၼႆႉ မၼ်းၸႅင်ႈလႅင်းၼႆၶႃႈ ႁဝ်းၶႃႈဝႃႈၼေႃႈ၊ လၵ်းၼမ်းမၼ်းၸႅင်ႈလႅင်း။ ယိူင်းဢၢၼ်းတႃႇတေႃႇသူႈ တႃႇၵူၼ်းမိူင်းတႆးတႄႉတႄႉ၊ ယိူင်းဢၢၼ်းတႃႇတေႃႇသူႈ တႃႇၵူႈၸၢဝ်းၶိူဝ်း။ ၵူၺ်းၵႃႈဝႃႈ ႁဵတ်းသင်လႄႈ ၵူႈၸၢဝ်းၶိူဝ်းသမ်ႉ ၶိုၼ်းဝၢႆႇပၢၵ်ႇၵွင်ႈတေႃႇၶဝ်ၸဝ်ႈလႃႇၼႆ ပီႈၼွင်ႉၶဝ် ဢွၼ်ၵၼ်လဵပ်ႈႁဵၼ်းထတ်းသၢင်တူၺ်းၶႃႈၼေႃႈ။ မၢင်ၵေႃႉ ဢမ်ႇပွင်ႇၸႂ်တႄႉဝႃႈ RCSS ႁူမ်ႈမၢၼ်ႈၼႃႇ၊ RCSS ပဵၼ်ၶိူင်ႈမိုဝ်းမၢၼ်ႈၼႃႇ။ ယွၼ်ႉပိူဝ်ႈသင်လႄႈ ၶဝ်ဝႃႈၼၼ်ၼႃႇၼႆ ၶဝ်မီးဢၶတိ၊ ၶဝ်တေဢမ်ႇပဵင်းပေႃးၸႂ် ၼင်ႇတီႈၶဝ်ၶႂ်ႈလႆႈၶႂ်ႈပဵၼ်သေယဝ်ႉ လၢတ်ႈဝႃႈ RCSS ၼႆႉ ႁူမ်ႈမၢၼ်ႈ၊ RCSS ပဵၼ်ၶိူင်ႈမိုဝ်းမၢၼ်ႈ။ ဢၼ်ၼႆႉ ႁဝ်းၶႃႈလႆႈငိၼ်းမႃးတႃႇသေႇၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တေလႆႈငိၼ်းမိူၼ်ၶႃႈႁဝ်းယူႇၶႃႈၼႃႇ။ ဢၼ်ပဵၼ်ၼႆႉ တီႈဝႃႈႁူမ်ႈမၢၼ်ႈၼႆႉ ယွၼ်ႉပိူဝ်ႈသင်လႄႈ ႁူမ်ႈမၢၼ်ႈၼႃႇၼႆ ႁူမ်ႈမၢၼ်ႈၼႆႉ ဢမ်ႇလႆႈမၢႆထိုင်ဝႃႈ ၵေႃႈပဵၼ်ၶိူင်ႈမိုဝ်းမၢၼ်ႈ။ ဢုပ်ႇၵၼ်တင်းမၢၼ်ႈၵူၺ်း ႁူမ်ႈဢုပ်ႇၵၼ်တင်းမၢၼ်ႈၵူၺ်း ဢမ်ႇၸႂ်ႈဝႃႈႁူမ်ႈမၢၼ်ႈ။ ပီႈၼွင်ႉၶဝ် ထတ်းသၢင်တူၺ်းၶႃႈၼႃႇ ဢမ်ႇၸႂ်ႈႁူမ်ႈမၢၼ်ႈၶႃႈ။ ၵူၺ်းၵႃႈဝႃႈ မိူၼ်ၼင်ႇၵူႈၸုမ်းၸုမ်း ဢၼ်ဢဵၼ်ႁႅင်းယႂ်ႇလိူဝ်သေပိူၼ်ႈ ၼႂ်းမိူင်းတႆးၼႆႉ ဢမ်ႇပူၼ်ႉလိူဝ်လႆႈသေ UWSA ၶဝ်ၸဝ်ႈ။ ဢၼ်ၼႆႉ ၸွင်ႇမီးၽႂ်ဝႃႈ ၶဝ်ၵႂႃႇႁူမ်ႈမၢၼ်ႈသေပွၵ်ႈၶႃႈၼႃႇ။ ၵုမ်ႇပၼီႇဢၼ်ယႂ်ႇယႂ်ႇ ပေႃႇရိသတ်းဢၼ်ယႂ်ႇယႂ်ႇမႃးၼႆႉ တင်းသိုၵ်းမၢၼ်ႈလႄႈ တင်းသိုၵ်းဝႃႉၶဝ် UWSA ၶဝ်ၸဝ်ႈၼႆႉ ၶဝ်ႁူမ်ႈၵၼ်သေ ႁဵတ်းတႃႇသေႇၶႃႈၼႃႇ။ ဢၼ်ၶုတ်းသႅင်ၶဵဝ်လူင် တီႈၽႃၵၢၼ်ႉ တီႈၸႄႈမိူင်းၶၢင်ၼၼ်ႉၵေႃႈ ၵုမ်ႇပၼီႇသုၼ်ႇယႂ်ႇမႃးၼႆႉ ပဵၼ်ၶႄႇလႄႈမၢၼ်ႈ ယဝ်ႉၵေႃႈ ပီႈၼွင်ႉဝႃႉၶဝ် သုၼ်ႇယႂ်ႇ။ ၶၢင်ၶဝ်ၵေႃႈမီးၽွင်ႈ ဢၼ်ပဵၼ်ၸဝ်ႈၶွင်ၵုမ်ႇပၼီႇမၼ်းၼႃႇ။ ပေႃးထႃႈဝႃႈ ၶဝ်ဢမ်ႇႁူမ်ႈၵၼ်တင်းမၢၼ်ႈၼႆ ၶဝ်တေႁူမ်ႈႁဵတ်းပၢႆးမၢၵ်ႈမီးၸွမ်းၵၼ်လႆႈၶႃႈၼႃႇ သူၸဝ်ႈၵူၼ်းတႆးၶႃႈၼႃႇ။ ဢၼ်ၼႆႉ ၸွင်ႇပႃႇတီႇမႂ်ႇသုင်ၸိုင်ႈတႆးၶဝ်ၸဝ်ႈဝႃႈၼႆဝႃႈ ပီႈၼွင်ႉဝႃႉၶဝ်ႁူမ်ႈမၢၼ်ႈၼႃႇ ဢမ်ႇဝႃႈ၊ TNLA ၶဝ်ႁူမ်ႈမၢၼ်ႈၼႃႇ ဢမ်ႇဝႃႈ။ ဢၼ်ဝႃႈ TNLA ၶဝ်လၢတ်ႈဝႃႈ ဝႃႉႁူမ်ႈမၢၼ်ႈၼႆၶႃႈ ဢမ်ႇဝႃႈ။ ၵူၺ်းၵႃႈဝႃႈ RCSS ၼႆႉ ပႆႇတွၼ်ႉႁူမ်ႈမၢၼ်ႈသေပွၵ်ႈ တိုၵ်ႉၵႂႃႇဢုပ်ႇမၢၼ်ႈသေ ဢဝ်ငမ်းယဵၼ်ၵၼ်သေၵူၺ်း။ ၶဝ်ပေႃးဝႃႈ RCSS ႁူမ်ႈမၢၼ်ႈယဝ်ႉ ယွၼ်ႉပိူဝ်ႈသင်လႃႇ။ ၶဝ်ၶႂ်ႈၽဵဝ်ႈပႅတ်ႈ RCSS ၶႂ်ႈႁႂ်ႈၼမ်ႉၼၵ်း RCSS ၼႆႉ ယႃႇပေမီး ႁႂ်ႈၵူၼ်းမိူင်းၼႆႉ ႁၼ်ၽိတ်းႁၼ်ပိူင်ႈၼိူဝ် RCSS သေ ဢမ်ႇၵမ်ႉထႅမ် RCSS ပွႆႇႁႂ်ႈ RCSS ယူႇၸုမ်းလဵဝ်သေ ၵႂႃႇတၢင်းလႂ် ႁႂ်ႈပေႃးမီးၽူႈၶဵၼ်ၵႂႃႇသဵင်ႈ။ ၶဝ်ဝူၼ်ႉၸိူင်ႉၼႆၶႃႈၼႃႇ မၢင်ၵေႃႉၶႃႈၼႃႇ မၢင်မူႇမၢင်ၸုမ်းၼႆႉ ၶဝ်ဝူၼ်ႉၸိူင်ႉၼၼ်။ ၵူၺ်းၵႃႈ RCSS ၼႆႉ ယွၼ်ႉပိူဝ်ႈသင်လႄႈ ၽူႈၶဵၼ်မၼ်းၼမ်ထိုင်တၢၼ်ႇၼႆႉလႃႇၼႆ မၼ်းမီးပေႃႇလသီႇလၵ်းၼမ်း ဢၼ်ၸႅင်ႈလႅင်းဢႃႈ။ မီးပေႃႇလသီႇလၵ်းၼမ်း ဢၼ်ၸႅင်ႈလႅင်း။ ၼိုင်ႈ ၽဵဝ်ႈယႃႉ၊ သွင် ဢၢၼ်းဢုပ်ႇၵၢၼ်မိူင်း ဢဝ်လၵ်းၼမ်း လိၵ်ႈႁူမ်ႈမၢႆပၢင်လူင် မိူဝ်ႈပူၼ်ႉမႃး 1947 ၼၼ်ႉ ပဵၼ်လၵ်းၼမ်းသေ ဢၢၼ်းဢုပ်ႇၵၼ်ၼႂ်းၼၼ်ႉ။ ၵမ်းၼႆႉ ပေႃးမႃးဢုပ်ႇလူင်းလၢႆးမိုဝ်းၵၼ်ၼႂ်း NCA ၵေႃႈ တေႁဵတ်းၸွမ်းၼင်ႇ ၶေႃႈတူၵ်းလူင်း NCA ၵႂႃႇ ၵႂၢင်ႈၵႂၢင်ႈၶႂၢင်ၶႂၢင် ၶဝ်ၸဝ်ႈၵေႃႈ ၸႂ်ႉလွၵ်းလၢႆးၼႆႉသေလႄႈ တေႃႇသူႈမႃးၶႃႈၼႃႇ။ တီႈဝႃႈ ၶဝ်ၵမ်းၵမ်းလႆႈတိုၵ်းၵႂႃႇ ပေႃးထွင်ႇၵေႃႈ လႆႈတိုၵ်း TNLA ဝႃႈ၊ ယူႇလႂ်တႆးလႅင်းၵေႃႈ လႆႈတိုၵ်း ပီႈၼွင်ႉဝႃႉ UWSA ဝႃႈ၊ ၵႂႃႇပေႃးထွင်ႇၵေႃႈ လႆႈတိုၵ်း ပႃႇတီႇမႂ်ႇသုင်ၸိုင်ႈတႆးဝႃႈ၊ ၵမ်းပႃးၶၢင်ၶဝ် ႁူမ်ႈၶဝ်ႈမႃးပႃးဝႃႈ၊ ၵမ်းၵူဝ်းၵၢင်ႉ ႁူမ်ႈၶဝ်ႈမႃးပႃးဝႃႈ၊ ဢၼ်တိုၵ်းၵၼ်ယူႇတင်း သူႇၸၢၵ်ႈၵျွၵ်ႉမႄးၼႆႉ ယွၼ်ႉပိူဝ်ႈသင်ၶႃႈလႃႇၼႆ ပွတ်းႁွင်ႇၼႆႉ ၸုမ်းယိပ်းၵွင်ႈၵၢင်ႇမၼ်းၼမ် မိူင်းတႆးပွတ်းႁွင်ႇၼႆႉ။ ပေႃးဝႃႈ RCSS ၵႂႃႇၼႆ ၵူၼ်းမိူင်းတႆးပွတ်းႁွင်ႇ သမ်ႉတေၵမ်ႉထႅမ်ၸွႆႈထႅမ်ၼိူဝ် RCSS တင်းၼမ်တင်းလၢႆလႄႈ သမ်ႉတေလႆႈႁႅင်းသိုၵ်းမႃးထႅင်ႈ တင်းၼမ်တင်းလၢႆလႄႈ ၶဝ်ၵူဝ်ဝႃႈ RCSS ၼႆႉ ၵႂႃႇမီးဢိတ်ႉထိၽူၼ်းတၢင်းပုၼ်ႉ ၵႂႃႇပဵၼ်ၸုမ်းဢၼ်ယႂ်ႇဝႆႉတၢင်းပုၼ်ႉလႄႈ ၶဝ်ၸင်ႇၵွႆႈၵႅတ်ႇၶႄသေယဝ်ႉ ဢဝ်တၢင်းၽိတ်းၼႆႉ ထိုမ်ႈပၼ်ဝႃႈ RCSS ႁူမ်ႈမၢၼ်ႈဢိူဝ်ႈ။ တႄႉတႄႉမၼ်းတႄႉ ၶဝ်ၶႂ်ႈယႅၵ်ႈ ၶဝ်ၶႂ်ႈတတ်းၶၢတ်ႇၵူၼ်းမိူင်းလႄႈ RCSS ၵေႃႈၶႃႈမႃးဝူၼ်ႉတူၺ်းၶႃႈၼႃႇ။ သူၸဝ်ႈၶႃႈ ပေႃးယႃႇပေဝႆႉၸႂ်ဢၶတိ ယႃႇပေဝႆႉၸႂ်ႁိူင်းၵိူင်းၵႂႃႇ ၽၢႆႇလႂ်ၽၢႆႇၼိုင်ႈၼႆႉ ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်းၼႆႉ ဢၼ်တေတိုၵ်းတေႃးသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းတႄႉတႄႉၼႆႉ သူၸဝ်ႈၵႂႃႇႁၼ်ၸုမ်းလႂ်ၶႃႈ ဝၼ်းမိူဝ်ႈၼႆႉ ၵႂႃႇႁၼ်ၸုမ်းလႂ်။ ဢမ်ႇဝႃႈတီႈဢုပ်ႇၵၢၼ်မိူင်းၵေႃႈယဝ်ႉ ဢမ်ႇဝႃႈလၢႆးႁဵတ်းလၢႆးသၢင်ႈမၼ်းၵေႃႈယဝ်ႉ ဢမ်ႇဝႃႈလွၵ်းလၢႆးၶဝ်ႈႁႃၵူၼ်းမိူင်း ဢမ်ႇဝႃႈလွၵ်းလၢႆးလဵပ်ႈႁႃၵၢၼ်မိူင်းၵေႃႈယဝ်ႉ သူၸဝ်ႈႁၼ်ၸုမ်းလႂ်ၶႃႈ ဝၼ်းမိူဝ်ႈၼႆႉ။ ဢဝ်လႃႈ ပေႃးၵႂႃႇတူၺ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈ ၶဝ်ႁူမ်ႈလႆႈၵူႈၸုမ်းၸုမ်းၼၼ်ႉ ၸႂ်ႈဢေႃႈ ဝဵၼ်းၼမ်ႉၵတ်ႉၶဝ်ၸဝ်ႈ တီႈၶဝ်ႁူမ်ႈလႆႈၼၼ်ႉ။ ၵူၺ်းၵႃႈဝႃႈ တီႈၶဝ်ႁူမ်ႈၵၼ်လႆႈယူႇၼၼ်ႉ ထၢမ်ဝႃႈ ၸွင်ႇၵူၼ်းမိူင်းလႆႈၵတ်းယဵၼ်ၸွမ်းၶဝ်ၼႆ ဢမ်ႇလႆႈၵတ်းယဵၼ်။ ၶဝ်မႅင်ႇၵၼ်ၵိၼ်သေ မႅင်ႇၵၼ်ႁဵတ်း မႅင်ႇၵၼ်သၢင်ႈ မႅင်ႇၼႃႈတီႈၵၼ်သေ ႁဵတ်းသၢင်ႈၵႂႃႇ ႁင်းၽႂ်ႁင်းမၼ်းသေ လႄႈ ၶဝ်ဢမ်ႇလႆႈတိုၵ်းၵၼ်ၶႃႈၼႃႇ။ ၵမ်းၵူၼ်းမိူင်းၺႃးပိူၼ်ႈဢဝ်တၢႆဝႃႈ ၵမ်းယႃႈမႃႉ ယႃႈမႃႉ ယႃႈလမ် ယႃႈဢီး မီးၵႂႃႇသဵင်ႈ ၸွတ်ႇၵႂႃႇသဵင်ႈၵူႈတီႈဝႃႈ မီးၽႂ်မႃးၺွပ်းၵၼ်ၶႃႈၼႃႇ။ ပိူၼ်ႈၵႂႃႇၺွပ်း ၵႂႃႇၺွပ်းၵူၼ်းဝၢၼ်ႈၼႆႉၼႃႇ ဢမ်ႇတွၼ်ႉမီးသိုၵ်းယိပ်းၵွင်ႈၵၢင်ႇၸုမ်းလႂ် ၼႂ်းမိူင်းတႆး လိူဝ်သေၵွင်ႇသီႇဢဝ်ၶိုၼ်းၸိုင်ႈတႆး တေၵႂႃႇၽဵဝ်ႈႁူင်းယႃၼႃႇ ဢမ်ႇမီးၶႃႈ။ မီးၵေႃႈ တေႃႈတေမီး TNLA ၶဝ်ၸဝ်ႈ တီႈၵႂႃႇၽဵဝ်ႈႁူင်းယႃ ပျီႇတူႉၸိတ်ႉပၢၼ်းသေးၼၼ်ႉၵူၺ်း။ တီႈၶဝ်ၵႂႃႇၽဵဝ်ႈႁူင်းယႃ ပျီႇတူႉၸိတ်ႉပၢၼ်းသေးၼၼ်ႉၵေႃႈ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၼႆႉ ၵႂႃႇယိုတ်းၵွင်ႈၵၢင်ႇၶွင် TNLA ၶဝ် တင်းၼမ်တင်းလၢႆလႄႈ ၶဝ်ဢမ်ႇပေႃးၸႂ်သေလႄႈ ၶဝ်ၵႂႃႇယိုဝ်း။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈ။ ၵူၺ်းၵႃႈဝႃႈ ဢၼ်ၽဵဝ်ႈယႃႈ ႁူင်းယႂ်ႇ ႁူင်းလူင်ၼႆႉ ဢမ်ႇဝႃႈတေပဵၼ် မိူင်းၸိတ်ႇၼမ်ႉၸၢင်၊ ဢမ်ႇဝႃႈတေပဵၼ်လၢႆးၶႃႈ၊ ဢမ်ႇဝႃႈတေပဵၼ်ၸွမ်းလႅၼ်လိၼ်တႆးထႆး ၶွင်ႇသီႇဢဝ်ၶိုၼ်းၸိုင်ႈတႆး ၽဵဝ်ႈႁူင်းယႃႈ ၽဵဝ်ႈႁူင်းယႃႈ ယွၼ်ႉပိူဝ်ႈၶဝ်ၽဵဝ်ႈႁူင်းယႃႈ မႅၼ်ႈႁူင်းယႃႈႁူၺ်ႈသျေးၵၢင်းၶဝ်ၸဝ်ႈ ဢၼ်ပဵၼ်ပီႈၼွင်ႉဝႃႉၶဝ် ပွတ်းၸၢၼ်းၼႃႇ ၶဝ်ၵေႃႈလႆႈမီးပၢင်တိုၵ်းၵၼ် မိူဝ်ႈပီ 2005။ ပီႈၼွင်ႉၶဝ်တူၺ်းၶႃႈလႄႈ ဢၼ်ၼႆႉ ႁဝ်းၶႃႈသၢၼ်မိုဝ်းယွင်ႈၵူၼ်းၵဝ်ႇ ဢမ်ႇၸႂ်ႈ ႁႂ်ႈပီႈၼွင်ႉၶဝ်ဝူၼ်ႉဢဝ် ထတ်းသၢင်ဢဝ်တူၺ်းၶႃႈလႄႈ။ ၵူႈၸုမ်းၸုမ်းၼႆႉ ပေႃးဢဝ်ငမ်းယဵၼ် ယွၼ်ႉလႆႈတိုၵ်းမၢၼ်ႈ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈၶဝ်ႁဵတ်းၸွမ်းၶေႃႈၸီႉသင်ႇမၢၼ်ႈ ႁဵတ်းၸွမ်းၶေႃႈၸီႉသင်ႇတပ်ႉမတေႃႇ။ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႃႇ ပဵၵ်ႉသမ်ႉဝႃႈ ဢဝ်ငမ်းယဵၼ်ၵႂႃႇၵေႃႈ ၸိုဝ်ႈမၼ်းၵူၺ်း ငမ်းယဵၼ်ၼႆႉ ဢမ်ႇတိုၵ်းၵၼ်တင်းမၢၼ်ႈၸူဝ်ႈၶၢဝ်းသေ ၵႂႃႇတၢင်းလႂ်ၵေႃႈ ပွင်ႇလႅင်းၵၼ်သေ ထုၵ်ႇလီဝႄႈၵေႃႈဝႄႈသေၵႂႃႇ။ ၵူၺ်းၵႃႈဝႃႈ ဢဵၼ်ႁႅင်းသိုၵ်းၼၼ်ႉ ဢမ်ႇၸႂ်ႈဢေႇမႃး ၼမ်မႃးလိူဝ်ၵဝ်ႇလၢႆပၢၵ်ႇပုၼ်ႈ လႄႈမၼ်းၸင်ႇလႆႈတိုၵ်းမၢၼ်ႈ။ ယဝ်ႉၵေႃႈ ၶတ်းၸႂ်ၽဵဝ်ႈယႃႈမႃႉယႃႈမဝ်းၵမ် လႄႈမၼ်းၸင်ႇၵႂႃႇလႆႈတိုၵ်းမၢၼ်ႈ။ တီႈဝႃႈ RCSS ဢဝ်ငမ်းယဵၼ်သေ ၵမ်းလႆႈတိုၵ်း TNLA ဝႃႈ ၵမ်းလႆႈတိုၵ်းမၢၼ်ႈဝႃႈ ဢၼ်ထိုင်ၶၢဝ်းထိုင်ဝႃႈ ၸုမ်းယိပ်းၵွင်ႈၵၢင်ႇၵူႈၸုမ်းၸုမ်း ၼႂ်းလၢႆးလုၵ်ႉၽိုၼ်ႉၶွင်တႆးၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ လႆႈတိုၵ်းသိုၵ်းၼမ်လိူဝ်သေပိူၼ်ႈမူတ်းဢႃႈ။ လႆႈတိုၵ်းသိုၵ်းၼမ်လိူဝ်သေပိူၼ်ႈမူတ်းဢႃႈ။ ယွၼ်ႉပိူဝ်ႈသင်လႃႇၼႃႇ၊ ယွၼ်ႉပိူဝ်ႈဝႃႈ ၽၢႆႇလႂ် မိူင်းတႆးႁဝ်းၶႃႈ ၵူႈၽၢႆႇၽၢႆႇၼႆႉ ၽၢႆႇလႂ်ၵေႃႈ လူဝ်ႇၵႅတ်ႇ လူဝ်ႇၶႄ လူဝ်ႇၸွႆႈ လူဝ်ႇထႅမ်၊ ၽၢႆႇပၢႆးပိင်ႇၺႃႇၵေႃႈ လူဝ်ႇႁဵတ်းလူဝ်ႇသၢင်ႈ၊ ၶဝ်လႆႈႁၢပ်ႇၵၢၼ်ၼၵ်း ၶဝ်လႆႈႁဵတ်းၵၢၼ်ၼမ်။ ၵူၺ်းၵႃႈဝႃႈ တႆးႁဝ်းၶႃႈ ၵမ်ႈၽွင်ႈသမ်ႉ ဢမ်ႇပွင်ႇၸႂ်ဝႃႈ RCSS မိူၼ်ၼၼ်ဢေႃႈ RCSS မိူၼ်ၼႆဢေႃႈ ၵႂႃႇႁူမ်ႈမၢၼ်ႈဢေႃႈ၊ ပႃႇတီႇမႂ်ႇသုင်ၸိုင်ႈတႆးတႄႉ ပိူၼ်ႈႁူမ်ႈဢူၺ်းလီပဵၼ်ယႂ်ႇဢေႃႈ ပိူၼ်ႈၵႂႃႇႁူမ်ႈမၢၼ်ႈ ႁဵတ်းၼႆၸိူင်ႉၼႆ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁဵတ်းႁိုဝ်လႄႈဝႃႈ ၶဝ်ဢမ်ႇယၢမ်ႈဢဝ်ငမ်းယဵၼ်ၸွမ်းမၢၼ်ႈၶႃႈလႃႇ။ တင်ႈတႄႇၸဝ်ႈလွႆမၢဝ်းၶဝ် ၸဝ်ႈၵၢႆႇၾႃႉၶဝ် တင်ႈတႄႇပၢၼ်ၸဝ်ႈၵၢၼ်းယွတ်ႈၶဝ်မႃး ၶဝ်တိုၵ်းၵၼ်တင်းမၢၼ်ႈမိူဝ်ႈလႂ်ၶႃႈ။ ဢမ်ႇတိုၵ်း ၶဝ်ဢဝ်ငမ်းယဵၼ်ၵၼ်မႃးၶႃႈ။ တင်ႈတႄႇမိူဝ်ႈပၢၼ်ၸဝ်ႈသိူဝ်ထႅၼ်ႈၶဝ် ၶဝ်ငမ်းယဵၼ်ၸွမ်းမၢၼ်ႈမႃးၶႃႈ။ ၶဝ်ၸဝ်ႈဢဝ်ငမ်းယဵၼ်ၼႆႉ ၶၢဝ်းတၢင်း 20 ပီပၢႆ။ ဢွၼ်တၢင်းသုတ်း ပေႃးပီႈၼွင်ႉၶဝ်လဵပ်ႈႁဵၼ်းတူၺ်းၼႆ ဝၼ်းဢွၼ်တၢင်းသုတ်း ဢၼ်ၸဝ်ႈယွတ်ႈသိုၵ်းၵႂႃႇဢုပ်ႇငမ်းယဵၼ်တေႃႇမၢၼ်ႈၼႆႉ ၸဝ်ႈယွတ်ႈသိုၵ်း ၵႂႃႇႁဵတ်းပၢင်ၵုမ်တီႈၵဵင်းတုင် ႁွင်ႉပႃႇတီႇၵၢၼ်မိူင်းမႃး ၵူႈၽၢႆႇၵူႈတၢင်းသေယဝ်ႉ ႁဵတ်းပၢင်သပ်းလႅင်းၸႅင်ႈၶၢဝ်ႇ ပႃႇတီႇၵူႈၸုမ်းမႃးၵိၼ်ၶဝ်ႈႁူမ်ႈမူႇၵၼ် ၵူၼ်းမိူင်းၵူႈတီႈမႃးၵိၼ်ၶဝ်ႈႁူမ်ႈမူႇၵၼ် တီႈၵဵင်းတုင်။ ယွၼ်ႉပိူဝ်ႈသင်လႄႈ ပိူၼ်ႈႁတ်းမႃးႁႃၸဝ်ႈယွတ်ႈသိုၵ်း ယွၼ်ႉပိူဝ်ႈဝႃႈ ဢဝ်ငမ်းယဵၼ်ၸႂ်ၶႃႈၼႆႉ။ သင်ဝႃႈဢမ်ႇဢဝ်ငမ်းယဵၼ်သေ တိုၵ်းယူႇတိၵ်းတိၵ်း ပိုၼ်ၽၢဝ်ႇဝႃႈ ဢဝ်ၵွၼ်းၶေႃယူႇ မိူၼ်ၼင်ႇမိူဝ်ႈၵဝ်ႇၵွၼ်ႇပူၼ်ႉမႃးၼႃႇ ၸွင်ႇၵူၼ်းမိူင်းႁဝ်းၶႃႈ တေမႃးလၢတ်ႈၵၢၼ်မိူင်းလႆႈ၊ ၸွင်ႇၵူၼ်းမိူင်းႁဝ်းၶႃႈ တေၸၢင်ႈလဵပ်ႈႁဵၼ်းၵၢၼ်မိူင်းလႆႈ။ ဢမ်ႇလဵပ်ႈႁဵၼ်းလႆႈ။ ပႃႇတီႇၵၢၼ်မိူင်း ဢၼ်တူၵ်းၶွၵ်ႈ မိူၼ်ၼင်ႇၸဝ်ႈၶုၼ်ထုၼ်းဢူးၶဝ်ၸိူဝ်းၼၼ်ႉ ၸွင်ႇတေဢွၵ်ႇမႃးလႆႈ၊ ဢမ်ႇဢွၵ်ႇမႃးလႆႈ။ ယွၼ်ႉပိူဝ်ႈသင်လႄႈ ႁဝ်းၶႃႈဝႃႈၼၼ်ၼႃႇ၊ မိူဝ်ႈၸွမ်သိုၵ်းလူင် ၸဝ်ႈယွတ်ႈသိုၵ်းၶဝ် ၵႂႃႇဢုပ်ႇၵၼ်တီႈယၢၼ်ႇၵုင်ႇ ၼေႇပျီႇတေႃႇၼႆႉ လူဝ်ႇလႆႈပွႆႇၼၵ်ႉထူတ်ႉၵၢၼ်မိူင်း။ ၶဝ်ၸဝ်ႈမီးၶေႃႈတူၵ်းလူင်းဢၼ်ၼႆႉ ၶဝ်ၸင်ႇၵွႆႈပွႆႇၸဝ်ႈသိူဝ်ထႅၼ်ႈၶဝ် ၸဝ်ႈၶုၼ်ထုၼ်းဢူးၶဝ် ဢွၵ်ႇမႃးၶႃႈ။ ယွၼ်ႉပိူဝ်ႈသင်လႃႇ၊ ၶၢဝ်ႇဢၼ်ထႆးမိူဝ်းဢဝ် မိူဝ်းႁူႉ မိူဝ်းတၢမ်းလွင်ႈတူင်ႉၼိုင်ၼႂ်းမိူင်းတႆးယူႇၼၼ်ႉ ၽႂ်ႁဵတ်းပၼ်။ ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁဵတ်းပၼ်ၸႂ်ႈၶႃႈၼႆႉ။ ဝႃႈတႆးႁဝ်းၼႆႉ တိုၵ်ႉမီးပႃႇတီႇဢေႃႈ၊ ဝႃႈတႆးႁဝ်းၼႆႉ တိုၵ်ႉမီးတပ်ႉသိုၵ်းဢေႃႈ၊ ႁဵတ်းႁႂ်ႈၵူၼ်းထႆးၶဝ်ႁူႉဝႃႈ တပ်ႉသိုၵ်းတႆး ၽၢၵ်ႈၼိူဝ်ၽၢၵ်ႈတႂ်ႈၼႆႉ မၼ်းမီးဢေႃႈ၊ ႁဵတ်းႁႂ်ႈၵူၼ်းထႆးၶဝ်ႁူႉၸွမ်းမၼ်းၼႆႉ လွၵ်းလၢႆးလုၵ်ႉၽိုၼ်ႉတႆးၶႃႈ။ ဢၼ်ၼႆႉ ၽႂ်တေထဵင်လႆႈၶႃႈလႃႇ။ ဢၼ်ႁဝ်းၶႃႈဝႃႈယူႇၸိူင်ႉၼၼ်ၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈယုၵ်ႉယွင်ႈၽၢႆႇၼႆႉသေလႄႈ သႄႉၽၢႆႇၼိုင်ႈ ဢမ်ႇၸႂ်ႈ။ ႁဝ်းထတ်းသၢင်လွင်ႈပဵၼ်တႄႉမၼ်းၶႃႈၼႃႇ။ လွင်ႈဝႃႈ ဢဝ်ငမ်းယဵၼ်ၼႆႉ ဢဝ်တွၼ်ႈတႃႇသင်၊ ဢဝ်ႁဵတ်းသင်၊ ဢဝ်တွၼ်ႈတႃႇၽႂ်၊ ဢဝ်တွၼ်ႈတႃႇႁွမ်ႁႅင်း။ ဢဝ်ဝူၼ်ႉတူၺ်းၶႃႈလႄႈ။ ဢၼ်ၼႆႉ မၼ်းၵဵဝ်ႇၶွင်ႈၼႂ်းလွင်ႈၵၢၼ်သိုၵ်း။ ပေႃးႁူႉၵၢၼ်သိုၵ်းလၢႆလၢႆ ဢမ်ႇႁူႉၵၢၼ်မိူင်းၵေႃႈ သမ်ႉဢမ်ႇပဵၼ်၊ ႁူႉၵၢၼ်မိူင်းလၢႆလၢႆ ဢမ်ႇႁူႉၵၢၼ်သိုၵ်းၵေႃႈ သမ်ႉဢမ်ႇလႆႈၼႃႇၶႃႈၼႃႇ။ ၵူၼ်းမိူင်းတႆးၶႃႈ ပေႃးႁဝ်းတေၵႂႃႇတူၺ်း ၸႂ်ႈ လွင်ႈတႄႉမၼ်း ႁဝ်းၵႂႃႇတူၺ်းမၼ်းလႃႇသေ ပၼ်ႁႅင်းၸႂ်မၼ်း ၼပ်ႉႁူဝ်ႁဵင် ၼပ်ႉႁူဝ်ပၢၵ်ႇမၼ်းၶဝ်ႈ ၵႂႃႇထႅင်ႈႁႅင်းႁႂ်ႈမၼ်းလႃႇလႆႈၶႃႈၼႃႇ။ ဝႃႈတႄႉတႄႉမၼ်း သင်ဝႃႈမၼ်းလဵပ်ႈႁဵၼ်းထတ်းသၢင်လီလီ ယႃႇပေလႃႇ ႁႂ်ႈလွင်ႈလႃႇ ႁႂ်ႈလွင်ႈလၢတ်ႈမၼ်းၼၼ်ႉ ယဵၼ်းပဵၼ်လွင်ႈႁူၺ်းမႃးၼႃႇ မၼ်းလႆႈႁႅင်း လႆႈၵူၼ်းမိူင်းတႆးၶႃႈ မီးတီႈမုင်ႈမွင်းၼႃႇ။ ၵူၺ်းၵႃႈဝႃႈ ၵူၼ်းမိူင်းတႆးၶႃႈၼႃႇ ႁဝ်းၶႃႈမႃးတူၺ်း ပေႃးလၢတ်ႈလွင်ႈၵၢၼ်မိူင်းၵေႃႈလီ လၢတ်ႈလွင်ႈၵၢၼ်သိုၵ်းၵေႃႈယႃႇ မၼ်းတိုၵ်ႉၵႂႃႇလွၵ်းလၢႆးတီႈဝႃႈ ႁဝ်းတူၺ်းဢဝ်ၽိဝ်မၼ်းၵူၺ်းၼႃႇ ၵၢၼ်မိူင်းတီႈႁဝ်းပဵၼ်ၼႃႇ ႁဝ်းတူၺ်းဢဝ်ၽိဝ်မၼ်းၵူၺ်း ႁဝ်းဢမ်ႇတူၺ်းငဝ်ႈမၼ်း။ ပေႃးပိူၼ်ႈမႃးဢွၵ်ႇဢေႃႈ ႁဝ်းၵေႃႈ မၼ်းမိူၼ်ၼၼ်မိူၼ်ၼႆတႄႉဢေႃႈ။ ဢၼ်ၵူၼ်းမိူင်းတႆးႁဝ်းလႆႈပၢႆႈၸိူင်ႉၼႆ ယွၼ်ႉပိူဝ်ႈၶဝ်ၵဵပ်းသိုၵ်းဢေႃႈ၊ ဢၼ်ၵူၼ်းမိူင်းတႆးၶဝ်လႆႈမိူၼ်ၸိူင်ႉၼၼ်ၸိူင်ႉၼႆၼႆႉ ယွၼ်ႉပိူဝ်ႈသိုၵ်းတႆးဢေႃႈၼႆ ၵမ်ႈၽွင်ႈၵေႃႈ ဢဝ်ၸိူင်ႉၼႆမႃးလၢင်ႉၵေႃႈ ဢေႃႈ တႆးႁဝ်း တႆးႁဝ်းၵမ်ႈၽွင်ႈ ၸွင်ႇမၼ်းယၢမ်ႈတုၵ်ႉၶၼႆ ဝႃႈၼႂ်းၼႃႈတီႈၼၼ်ႉၸိူင်ႉၼၼ် မိူဝ်ႈပႆႇဢဝ်ငမ်းယဵၼ်ၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆ မၢင်ၵေႃႉမၼ်းလႆႈထူပ်းၶႃႈလူး။ မၼ်းၵူၺ်းႁၼ်ဝႃႈ တႆးဢမ်ႇၶိုၼ်ႈယႂ်ႇ ယွၼ်ႉပိူဝ်ႈသိုၵ်းတႆးဢေႃႈၼႆ ႁၼ်ၽိတ်းႁၼ်ပိူင်ႈ တပ်ႉသိုၵ်းတႆးႁဝ်းၶိုၼ်းၵေႃႈ မီးၼမ်ၶႃႈၼႃႇ။ ၵူၼ်းမိူင်းတႆးၶဝ် ဝူၼ်ႉတူၺ်းၶႃႈလႄႈ။ မၢင်ၵေႃႉ ဢၼ်ပိူၼ်ႈမႃးတိုၵ်းသူၼ်းႁဝ်းယူႇၸိူဝ်းၼၼ်ႉ ဝၢၼ်ႈၼွၵ်ႈၼႃးပၢင် ၵႂႃႇထိုင်မိူင်းယႂ်ႇမိူင်းလူင် မီးပိင်ႇၺႃႇ မီးၸၼ်ႉလိၵ်ႈ မီးၸၼ်ႉလၢႆး ဢမ်ႇလိူၼ်မႃးဝႃႈ ၶဝ်မႃးႁဵတ်းမႃးသၢင်ႈ သိုၵ်းတႆးၼၼ်ႉ လႆႈလွင်ႈ ၼမ်ၵႂႃႇဝႃႈၼႃႇ။ ၽိူဝ်ႇလိူဝ်သိုၵ်းတႆးႁဝ်းၶႃႈ မၢင်ၵေႃႉမၢင်ၸဝ်ႈ ပိူၼ်ႈလႆႈႁဵၼ်း ပိူၼ်ႈဢဝ်ႁႅင်းပိူၼ်ႈၶဝ်ႈႁဵတ်း ၶဝ်သမ်ႉလႆႈႁဵၼ်း တၢၼ်ႇတီႈထႅင်ႈ ၶဝ်တေမႃးႁူၺ်းသူၼ်းတုမ်ၵူၼ်းမိူင်း လုၵ်ႉၶိုၼ်ႈမႃးပဵၼ်ႁႅင်းတႃႇတပ်ႉသိုၵ်းၶဝ်ၼႆႉ သမ်ႉၵႂႃႇၶႂ်ႈမႃးႁဵတ်းႁႂ်ႈတပ်ႉသိုၵ်းလႄႈၵူၼ်းမိူင်းၽိတ်းၵၼ်ၼႆႉ မၢင်ၵေႃႉၼႆႉ သူၸဝ်ႈၶဝ်ဝူၼ်ႉတူၺ်းၶႃႈလႄႈ။ မၼ်းလီလႆႈပဵၼ်ၵႃႈႁဝ်းၶဝ်ဢႃႈ၊ ပဵၼ်ႁိုဝ်မႃးၵေႃႈယဝ်ႉဢႃႈ တပ်ႉသိုၵ်းတႆးႁဝ်းၶႃႈၼႃႇ၊ ႁဝ်းႁၼ်လီမၼ်းၵေႃႈယဝ်ႉ ႁၼ်လီမၼ်းၵေႃႈယဝ်ႉဢႃႈ။ ဢွၼ်တၢင်းသုတ်းၼႆႉ ႁဝ်းလူဝ်ႇလႆႈပဵၼ်ၵူၼ်းမိူင်းဢၼ်ၼိုင်ႈသေ ႁႂ်ႈပေႃးၸၢင်ႈပဵၼ်ႁႅင်းဢႃႈ၊ ႁဝ်းလူဝ်ႇလႆႈပူၼ်ႉၸိူင်ႉၼႆၶွင် ၵမ်ႈၽွင်ႈၼႆႉ ပေႃးၶႃႈလၢတ်ႈလူၺ်ႈလွင်ႈၸဝ်ႈယွတ်ႈသိုၵ်းၼႆႉ လၢတ်ႈလူၺ်ႈလွင်ႈပႃႇတီႇ ၶွင်ႇသီႇၶိုၼ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၢင်ၵေႃႉၽိတ်းၸႂ်တႅၼ်းတၢင်ႇ။ မၢင်ၵေႃႉ ပေႃးၶႃႈလၢတ်ႈ မၼ်းပဵၼ်ၵူၼ်းၶွင်ႇသီႇၶိုၼ်းၸိုင်ႈတႆးယဝ်ႉ ၵမ်ႈၽွင်ႈၵေႃႈဝႃႈၼႆမႃးၶႃႈၼႃႇ။ ၵမ်ႈၽွင်ႈၵေႃႈဝႃႈ ႁဝ်းၶႃႈလိူၵ်ႈၶၢင်ႈ ဢၼ်ၼၼ်ႉ ႁဝ်းၶႃႈဢမ်ႇလႆႈလိူၵ်ႈၶၢင်ႈ လၢတ်ႈလွင်ႈတႄႉမၼ်းၶႃႈၼႃႇ။ ပႃႇတီႇမႂ်ႇသုင်ၸိုင်ႈတႆး လုၵ်ႉတီႈလႂ်မႃးၼႃႇ၊ လုၵ်ႉတီႈၸဝ်ႈၵၢႆႇၾႃႉ ၸဝ်ႈလႂ်မႃး ၶဝ်မႃးဝႆႉၶႃႈၼႃႇ ၸႂ်ႈၼႆ။ ၸဝ်ႈၵၢႆႇၾႃႉၶဝ် လုၵ်ႉတီႈလႂ်မႃး၊ ၶဝ်ဢဝ်လွင်ႈငမ်းယဵၼ် မိူဝ်ႈပၢၼ်ၸဝ်ႈၵၢၼ်းယွတ်ႈၶဝ်သေလႄႈမႃး။ ပေႃးဝႃႈ ၸဝ်ႈၵၢႆႇၾႃႉ ၸဝ်ႈလႂ်မႃး ၶဝ်ၸဝ်ႈဢဝ်ငမ်းယဵၼ်ယဝ်ႉ ပႃႇတီႇမႂ်ႇသုင်ၸိုင်ႈတႆး တိုၵ်ႉတေၸႃႉၵေႃႇတင်ႈမႃး မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈပၢင်ၾႃႉၶဝ် ပဵၼ်ၽူႈၼမ်းမႃးၼႃႇ။ ၶဝ်ၸဝ်ႈဢမ်ႇယွမ်းၵၢၼ်ႉတေႃႇမၢၼ်ႈ ဢမ်ႇယွမ်းႁဵတ်းပျီႇတူႉၸိတ်ႉသေလႄႈ လုၵ်ႉၶိုၼ်ႈမႃးတေႃႇသူႈ မိူဝ်ႈပီ 2011 ၵူၺ်းၶႃႈၼႃႇ။ ၸိုင်ႈတႆး တပ်ႉသိုၵ်းၸိုင်ႈတႆးၶႃႈ ယူႇလွတ်ႈလႆႈမႃးၼၼ်ႉ ၽႂ်ယူႇတၢင်းလင်မၼ်းၸွႆႈထႅမ်၊ ပီႈၼွင်ႉဝႃႉၵေႃႈပႃးၶႃႈၼႃႇ၊ ပီႈၼွင်ႉတဢၢင်းၵေႃႈပႃးၶႃႈၼႃႇ၊ တပ်ႉသိုၵ်းတႆးၶႃႈ ၶွင်ႇသီႇၶိုၼ်းၸိုင်ႈတႆးၵေႃႈပႃးၶႃႈၼႃႇ။ ၵူၺ်းၵႃႈဝႃႈ ၶဝ်ဢမ်ႇၸၢင်ႈလၢတ်ႈဢွၵ်ႇလူးၸိူင်ႉၼႆ၊ ၶဝ်ဢမ်ႇၸၢင်ႈလၢတ်ႈဢွၵ်ႇ။ ပေႃးၶဝ်လၢတ်ႈၵေႃႈ ၶဝ်သမ်ႉဢဝ်ငမ်းယဵၼ်ဝႆႉၼႃႇ။ ပေႃးၶဝ်လၢတ်ႈၵေႃႈ တေလႆႈတိုၵ်းပႃးၼႃႇ။ ၵေႃႈမၼ်း သင်ဝႃႈႁဝ်းဝႃႈ ဢဝ်ၵၼ်ဝႃႈပႃးၵၼ်ပဵၼ်လႄႈ ႁဝ်းဢၢၼ်းပိုတ်ႇၼႃႈသိုၵ်းတေႃႇမၢၼ်ႈယဝ်ႉၼႆ ထၢမ်ဝႃႈ ပီႈၼွင်ႉ UWSA ၶဝ် တေဢဝ်ၸွမ်းႁဝ်းယူႇၼႆသင်ၼၼ်ႉ၊ သင်မိူဝ်ႈယၢမ်းၼၼ်ႉ သင်ဝႃႈ ၶွင်ႇသီႇၶိုၼ်းၸိုင်ႈတႆး တတ်းၶၢတ်ႇ NCA သေ ၶဝ်ႈတိုၵ်းၸွႆႈ ပႃႇတီႇမႂ်ႇသုင်ၸိုင်ႈတႆး တႃတေႃႇတႃ ၽၼ်းတေႃႇၽၼ်း ႁဵတ်းၸိူင်ႉပႃႇတီႇမႂ်ႇသုင်ၸိုင်ႈတႆးၶဝ် လုၵ်ႉၶိုၼ်ႈတေႃႇသူႈယူႇၼၼ်ႉ မိူဝ်ႈၶွင်ႇသီႇၶိုၼ်းၸိုင်ႈတႆး ႁဵတ်းၸိူင်ႉၼင်ႇၼၼ် ပေႃးၼၼ်ၸိုင် ပီႈၼွင်ႉဝႃႉၶဝ် သမ်ႉတေထွႆပႅတ်ႈလႄႈ ဢဝ်မႃး။ ပေႃးပီႈၼွင်ႉဝႃႉၶဝ်ထွႆၼႆ ၼွင်ႉဝႃႉၶဝ်ၼႆႉ ထိုင်ၵေႃႈယဝ်ႉ NCA ၼႆႉ ၶဝ်ဢမ်ႇလူင်းၵႂႃႇမၢၼ်ႈဝႃႈသင် တင်းၶဝ်ၶႃႈ။ ယွၼ်ႉပိူဝ်ႈၶဝ်ဢမ်ႇယၢမ်ႈတိုၵ်းၵၼ်မႃးသေပွၵ်ႈၶႃႈ။ ပီႈၼွင်ႉ UWSA ၶဝ်ၼႆႉ ၶဝ်ဢမ်ႇဢဝ်ငမ်း ၶဝ်ဢမ်ႇလူင်း NCA ၵေႃႈ ၶဝ်ဢမ်ႇလႆႈမီးပၢင်တိုၵ်းသေပွၵ်ႈ ယွၼ်ႉပိူဝ်ႈသင်လႃႇၼႆ ၼိုင်ႈ ႁႅင်းၶဝ်ယႂ်ႇ၊ သွင် ၶဝ်ၶႂ်ႈလႆႈၸိုင်ႈမိူင်း ၶႂ်ႈလႆႈၸႄႈမိူင်း။ ပေႃးၶဝ်ၶႂ်ႈလႆႈဢၼ်ၼႆႉၵေႃႈ မၼ်းပွင်ႇဝႃႈ တႆးတင်းၶဝ်ၼႆႉ မၼ်းမီးၶၢဝ်းယၢမ်းတႃႇတေတိုၵ်းၵၼ်တႃႇသေႇ။ ယွၼ်ႉပိူဝ်ႈၸိူင်ႉၼႆ သိုၵ်းမၢၼ်ႈ ဢမ်ႇၶႂ်ႈပၼ်ဝႃႉ ဢမ်ႇၶႂ်ႈပၼ်တႆးၵေႃႈ မၼ်းၵႃႈတေလႆႈပွႆႇၽၢႆႇၼိုင်ႈယႂ်ႇၶိုၼ်ႈမႃး။ ပေႃးဝႃႈယႂ်ႇၶိုၼ်ႈမႃးယဝ်ႉ ပေႃးၼႆၸိုင် ပီႈၼွင်ႉဝႃႉ UWSA ၶဝ်ၸဝ်ႈၵေႃႈ လၵ်းလႅမ်လႄႈ လၵ်းလိင်းၼင်ႇၵဝ်ႇ။ ၼင်ႇႁိုဝ်တီႈၵူႈၽၢႆႇၽၢႆႇၼႆႉ ပေႃးတေၸၢင်ႈပဵၼ်ႁူဝ်ႉႁဝ်း TNLA ၵႅတ်ႇၶႄလႄႈ ယႃႇပၼ်ပူၼ်ႉမႃးတၢင်းၼႆႉ။ ပႃႇတီႇမႂ်ႇသုင်ၸိုင်ႈတႆး မီးၼႃႈတီႈပုၼ်ႈၽွၼ်း ၵႅတ်ႇၶႄလႄႈ ယႃႇပၼ်သိုၵ်းမၢၼ်ႈ လတ်းၶဝ်ႈမႃးတၢင်းၼႆႉ။ MNDAA ၵူဝ်းၵၢင်ႉ ဝၢင်းလႄႈ ယႃႇပၼ်လတ်းၶဝ်ႈမႃးတၢင်းၼႆႉ။ ပီႈၼွင်ႉဝႃႉ UWSA ၶဝ် ႁူမ်ႈၵၼ် လူင်းငိုၼ်းတိုၼ်းလၢင်း ႁဵတ်းပေႃႇရိသတ်း ႁဵတ်းၵုမ်ႇပၼီႇ ႁူမ်ႈႁွမ်းၸွမ်းၵၼ် ဢမ်ႇဝႃႈတေၵႃႉမႆႉ ဢမ်ႇဝႃႈတေၵႃႉသႅင် ဢမ်ႇဝႃႈတေၵႃႉႁႄႈၵႃႉၽွႆး ၶဝ်ႁူမ်ႈၵၼ်သေႁဵတ်းၶႃႈၼႃႇ။ မီးၽႂ်လၢတ်ႈဝႃႈ ပီႈၼွင်ႉဝႃႉႁူမ်ႈမၢၼ်ႈ ဢမ်ႇဝႃႈသေၵေႃႉၶႃႈ။ ပီႈၼွင်ႉဝႃႉ UWSA ၶဝ် ယွၼ်ႉပိူဝ်ႈသင်လႃႇ ၶဝ်လႆႈတီႈၽွင်းငမ်းတူဝ်ၵဝ်ႇ ၶဝ်ထၢင်ႇႁၢင်ႈပူၵ်းပွင်ၵၼ် ၶဝ်ထၢင်ႇႁၢင်ႈမီးပၢႆးမၢၵ်ႈမီးၶဝ် ယွၼ်ႉပိူဝ်ႈသင်လႃႇၼႆ ၶဝ်ယွမ်းၵူႈမဵဝ်းယဝ်ႉၼႃႇ။ မိူဝ်ႈၵႃႈၶဝ်ပႆႇမီးႁႅင်းၼၼ်ႉ တိုၵ်းတႆးလႄႈ ၶဝ်ၵေႃႈတိုၵ်း၊ မိူဝ်ႈပၢၼ်ၸဝ်ႈၶုၼ်သႃႇ ၶဝ်ၵေႃႈဢဝ်ၵူၼ်းၶဝ် ၼပ်ႉႁူဝ်ႁဵင်မႃးတၢႆတီႈလွႆလၢင်းၼၼ်ႉ။ ၼင်ႇႁိုဝ်မၢၼ်ႈတေယုမ်ႇၸႂ်ၶဝ် ၶဝ်ၶၢမ်ႇတၢႆ ၶၢမ်ႇတုၵ်ႉ ၶၢမ်ႇယၢပ်ႇ ႁဵတ်းၶွၼ်ႉတဝ်ႉမၢၼ်ႈမႃးလႄႈ ၶဝ်ၸင်ႇၵွႆႈၶိုၼ်ႈယႂ်ႇမႃးလႄႈ ဢမ်ႇၸႂ်ႈၼႄႇ။ ဢမ်ႇၸႂ်ႈဝႃႈ ၶဝ်တေႃႇသူႈမၢၼ်ႈသေလႄႈ ယႂ်ႇမႃး ဢမ်ႇၸႂ်ႈၶႃႈလူး။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၶႃႈၶႂ်ႈမႃးၸီႉၼႄဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢဝ်ငမ်းယဵၼ်ၼႆႉ မၼ်းၵေႃႈလူဝ်ႇလႆႈမီးတိုဝ်ႉတၢင်းၶၢဝ်းယၢမ်းၸိူင်ႉၼၼ်ၼႃႇ။ ၼိုင်ႈ ႁူၺ်းၵူၼ်း ပၼ်တၢင်းႁူႉၵူၼ်း ၵူၼ်းမိူင်းၵႃႈႁဝ်းၶႃႈဝႃႈၼႆ။ သွင် ပၢႆးမၢၵ်ႈမီး ႁႂ်ႈမၼ်းၸၢင်ႈႁဵတ်းၵႂႃႇလႆႈ။ သၢမ် ပၢႆးပိင်ႇၺႃႇ ႁႂ်ႈမၼ်းၸၢင်ႈႁဵတ်းၵႂႃႇလႆႈ။ သီႇ ႁူင်းႁဵၼ်းႁဝ်းၶႃႈ ႁႂ်ႈမၼ်းပိုတ်ႇၵႂၢင်ႈၵႂႃႇလႆႈ။ လိၵ်ႈတႆးႁဝ်းၶႃႈ ႁႂ်ႈမၼ်းတႅမ်ႈၵႂႃႇလႆႈ။ လိူင်ၶဵဝ်လႅင်တႆးႁဝ်းၶႃႈ ႁႂ်ႈမၼ်းပူၵ်းၵႂႃႇလႆႈ။ ယွၼ်ႉပိူဝ်ႈၸိူင်ႉၼႆလႄႈ လွင်ႈငမ်းယဵၼ်ၼၼ်ႉ လူဝ်ႇလႆႈဢဝ် ဢမ်ႇၸႂ်ႈၶႃႈၼႃႇ။ သင်ဝႃႈႁဝ်းဢမ်ႇဢဝ်ၸိူင်ႉၼၼ်ၼႆ မီးတႆးႁဝ်းၶႃႈ ဝၢၼ်ႈၼွၵ်ႈၵေႃႈလႆႈ ႁတ်းပူၵ်းလိူင်ၶဵဝ်လႅင်ၶႃႈ မိူဝ်ႈယၢမ်းၼၼ်ႉ ဢမ်ႇႁတ်း။ ပူၵ်းၶိုၼ်ႈမႃး မၢၼ်ႈလတ်းၼႃႈဝၢၼ်ႈမႃး ပူၵ်းလိူင်ၶဵဝ်လႅင် ၺႃးၵိၼ်ၵွင်ႈသူၼ်တိၼ် ၽႂ်သမ်ႉတေႁဵတ်း ၽႂ်ၵေႃႈၵူဝ်တၢႆ ၽႂ်ၵေႃႈၵူဝ်ၸဵပ်း ဢမ်ႇၸႂ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၼႃႇ တီႈဝႃႈဢၼ်လႆႈႁပ်ႉပၢင်တိုၵ်းၼမ်လိူဝ်သေပိူၼ်ႈ ၼႂ်းပိုၼ်းလုၵ်ႉၽိုၼ်ႉတႆးႁဝ်းၼႆႉ မၼ်းမီးၶွင်ႇသီႇဢဝ်ၶိုၼ်းၸိုင်ႈတႆးၵူၺ်း။ ႁႅင်းၵူၼ်း 400 တေႃႇထိုင် 800 ၼႆႉ ၵမ်ႈၽွင်ႈမိူဝ်းၼႂ်းမိူင်းတႆး ၵမ်ႈၽွင်ႈတိုၵ်းယူႇၸွမ်းလႅၼ်လိၼ်တႆးထႆးၸိူဝ်းၼႆႉ သင်ဝႃႈဢမ်ႇမီးၼမ်ႉၵတ်ႉ မၼ်းတေယူႇလွတ်ႈလႆႈမႃးၶႃႈၼႃႇ။ မိူဝ်ႈယၢမ်းလၢႆပီပူၼ်ႉမႃးၼၼ်ႉ လႆႈတိုၵ်းၵူႈၸုမ်း မၢၼ်ႈၵေႃႈလူဝ်ႇတိုၵ်း ဝႃႉၵေႃႈလူဝ်ႇတိုၵ်း ပျီႇတူႉၸိတ်ႉၵေႃႈလူဝ်ႇတိုၵ်း သူၸဝ်ႈႁဝ်းၶႃႈတူၺ်းၶႃႈလူးၼႃႇ။ မၼ်းၸဝ်ႈယူႇလွတ်ႈလႆႈ ယွၼ်ႉပိူဝ်ႈၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း မၼ်းၸဝ်ႈဢမ်ႇၶၢမ်ႇထွႆလႃးလႃးသေလႄႈ ၵမ်းၼႆႉ ၵူၼ်းဢၼ်ဢဝ်ၶၢဝ်းယၢမ်းလီ ဢၼ်ယူႇၸွမ်းလႅၼ်လိၼ်တႆးထႆးၸိူဝ်းၼႆႉ ၵႂႃႇတင်ႈႁူင်းယႃသေ ဝႃႈႁဝ်းယူႇ ႁႂ်ႈပိူၼ်ႈႁၼ်တၢင်းၽိတ်းၸဝ်ႈသိုၵ်း ႁႂ်ႈၼွၵ်ႈမိူင်းၶဝ်ၸွႆႈထႅမ်ၽၢႆႇသိုၵ်းမၢၼ်ႈသေလႄႈ ၽဵဝ်ႈပႅတ်ႈၸဝ်ႈသိုၵ်းၼႃႇ။ ၶဝ်ၸုမ်းယိပ်းၵွင်ႈၵၢင်ႇ ၸုမ်းဢွၼ်ႇၸုမ်းဢိတ်း ပျီႇတူႉၸိတ်ႉ ပျီႇတူႉၸွႆႉ ၸွမ်းၸိူဝ်းလႅၼ်လိၼ်တႆးထႆးၼႃႇ တင်ႈႁဵတ်းႁူင်းယႃလၢႆး လဵင်ႉလၢႆးၵႂႃႇသဵင်ႈ သမ်ႉဢဝ်တၢင်းၽိတ်း ဢဝ်ၸိုဝ်ႈသဵင်ၸဝ်ႈသိုၵ်းဢွၵ်ႇ ၼင်ႇႁိုဝ်ဝႃႈ ထႆးၶဝ်တေဢမ်ႇၵမ်ႉထႅမ်ၸဝ်ႈသိုၵ်း ၼင်ႇႁိုဝ်ၼွၵ်ႈမိူင်းၶဝ်တေဢမ်ႇၵမ်ႉထႅမ်ၸဝ်ႈသိုၵ်း ၸဝ်ႈသိုၵ်းၼႆႉ ပဵၼ်ယၢပ်ႇပဵၼ်ယဵၼ်း ဝၼ်းမိူဝ်ႈၼၼ်ႉၼႃႇ ၸုမ်းလႂ်ၸဝ်ႈလႂ် ယိုၼ်ႈမိုဝ်းၸွႆႈမႃး သူၸဝ်ႈၶႃႈတူၺ်းၶႃႈၼႃႇ။ ပီႈၼွင်ႉမိူင်းၵိုင်လၢႆးၶႃႈ ဝၢၼ်ႈႁၢမ်းၼမ်တႄႉတႄႉ ႁၢမ်းယွၼ်ႉပိူဝ်ႈၽႂ်လႃႇ၊ ဢမ်ႇၸႂ်ႈယွၼ်ႉပိူဝ်ႈၸဝ်ႈယွတ်ႈသိုၵ်း၊ မၼ်းႁၢမ်းယွၼ်ႉပိူဝ်ႈဝႃႈ ၸဝ်ႈယွတ်ႈသိုၵ်းၼႆႉ ၸႂ်ႉဢေႃႈ မၢၼ်ႈၼႆႉ ၸႂ်ႉလွၵ်းလၢႆး တႅပ်းသေတႅပ်း တတ်းသေတတ်းသေ ၼင်ႇႁိုဝ်ၸဝ်ႈယွတ်ႈသိုၵ်းၶဝ် တေဢမ်ႇမီးႁႅင်းသိုၵ်း၊ ၼင်ႇႁိုဝ်တေဢမ်ႇမီးႁႅင်းငိုၼ်း၊ ၼင်ႇႁိုဝ်တေဢမ်ႇမီးႁႅင်းၶဝ်ႈ လဵင်ႉၵူၼ်းမၼ်းၼႃႇ။ ၵူၼ်းဝၢၼ်ႈၼွၵ်ႈၼႃးပၢင် ပၢႆႈၶဝ်ႈဝဵင်းမူတ်းမူတ်းလႄႈ၊ ပၢႆႈၶဝ်ႈဝဵင်းမူတ်းမူတ်းလႄႈ၊ ၵမ်ႈၽွင်ႈ ပၢႆႈၶဝ်ႈထမ်ႈ ယူႇၼႂ်းႁူၺ်ႈၼႂ်းလွႆ။ သူၸဝ်ႈၶႃႈတူၺ်းၶႃႈလႄႈ မၼ်းၸဝ်ႈတေႃႇသူႈမႃးထိုင်တၢၼ်ႇၼႆႉၼႃႇ၊ ထိုင်ဝၼ်းမိူဝ်ႈၼႆႉ ႁဝ်းထုၵ်ႇလီလႆႈယုၵ်ႉယွင်ႈၼမ်ႉၸႂ်မၼ်းၸဝ်ႈ၊ ႁဝ်းထုၵ်ႇလီလႆႈယုၵ်ႉယွင်ႈၼမ်ႉၸႂ်မၼ်းၸဝ်ႈ။ ပိုၼ်းယိပ်းၵွင်ႈၵၢင်ႇ ၵူႈၸၢဝ်းၶိူဝ်း လုၵ်ႉၶိုၼ်ႈမႃးပၵ်းတပ်ႉသိုၵ်းလႆႈယူႇဝၼ်းမိူဝ်ႈၼႆႉၼႆႉ ဢမ်ႇၸႂ်ႈယွၼ်ႉပိူဝ်ႈၸဝ်ႈယွတ်ႈသိုၵ်းၶႃႈၼႆႉ။ ဢၼ်ပီႈၼွင်ႉပႃႇတီႇမႂ်ႇသုင်ၸိုင်ႈတႆးၶဝ် ၵိုတ်းလိူဝ်ဝႆႉလႄႈ တင်ႈတပ်ႉသိုၵ်းယူႇလႆႈၼႆႉ ဢမ်ႇၸႂ်ႈယွၼ်ႉပိူဝ်ႈၸဝ်ႈယွတ်ႈသိုၵ်းၶႃႈၼႆႉ။ ၸႂ်ႈၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈယၢမ်းၼၼ်ႉၼၼ်ႉ ၵူႈၸၢဝ်းၶိူဝ်း ဢဝ်ငမ်းယဵၼ်ပႅတ်ႈမူတ်းယဝ်ႉ၊ ဢဝ်ငမ်းယဵၼ်ပႅတ်ႈၸဝ်ႈယွတ်ႈသိုၵ်းမူတ်းယဝ်ႉ။ ၶၢင်ဢဝ်ငမ်းယဵၼ်မႃး ပီယၢဝ်းၶၢဝ်းႁိုင် တိုၵ်းမၢၼ်ႈသေ ပီႈၼွင်ႉယၢင်းၶဝ်ၵေႃႈ ပိူၼ်ႈၵေႃႈဢဝ်ငမ်းယဵၼ်။ မိူဝ်ႈယၢမ်းၼၼ်ႉ ၵိုတ်းၸဝ်ႈယွတ်ႈသိုၵ်းၸုမ်းလဵဝ် ၼႂ်းမိူင်းႁူမ်ႈတုမ်ၼႆႉ ဢၼ်တိုၵ်းတေႃးတေႃႇမၢၼ်ႈၼႃႇ ၵိုတ်းမၼ်းၸဝ်ႈၸုမ်းလဵဝ် ဝၢႆးသေၸဝ်ႈၶုၼ်သႃႇ ဝၢင်းၵွင်ႈၵႂႃႇ ၵိုတ်းၸဝ်ႈယွတ်ႈသိုၵ်းၸုမ်းလဵဝ် တိုၵ်းၵႅတ်ႇႁူဝ်ၵႅတ်ႇႁၢင် ဝၢင်းၵူႈလၢႆးဢႃႈ ဢဝ်ၵူႈလၢႆးလၢႆး ဢဝ်ၵူႈပၢႆးပၢႆးဢႃႈ တႃႇတေတပ်ႉသိုၵ်းတႆးတေဢမ်ႇလူမ်ႉၼႃႇ။ မိူဝ်ႈယၢမ်းၼၼ်ႉၼႆႉ တၢင်ႇမူႇတၢင်ႇၸုမ်းၼႆႉ မီးၶၢဝ်းယၢမ်းလီၼႃႇ တႃႇႁွမ်ႁႅင်းသိုၵ်းၶဝ် ၵူၺ်းၵႃႈဝႃႈဢမ်ႇႁဵတ်း ႁွမ်ႁႅင်းပၢႆးမၢၵ်ႈမီး ဢၼ်သေၵမ်းလိုၼ်းမႃး မၢၼ်ႈဝႃႈႁိုဝ် ဝၢင်းၵွင်ႈသူလႄႈ ဝၢင်းၵွင်ႈသူလႄႈ ပေႃးသူၶႂ်ႈလႆႈၵႃးၵေႃႈ တေပၼ်ၵႃး ၶႂ်ႈလႆႈႁိူၼ်းပၼ်ႁိူၼ်း ပိူၼ်ႈတေဢဝ်ငမ်းယဵၼ်ၵႂႃႇပႅတ်ႈမၼ်း။ မၼ်းၸဝ်ႈတိုၵ်းတေႃးတႃႇသေ ယွၼ်ႉပိူဝ်ႈဝႃႈ ပိူၼ်ႈမၢၼ်ႈၼႆႉ မၼ်းလူဝ်ႇၵႂႃႇတိုၵ်းၸုမ်းလႂ်ၸုမ်းၼိုင်ႈယဝ်ႉ မၼ်းလူဝ်ႇတိုၵ်းၸဝ်ႈယွတ်ႈသိုၵ်းၸုမ်းလဵဝ်ၵူၺ်းၼႃႇ။ လႄႈဝႃႈ ပီႈၼွင်ႉဝႃႉၶဝ် ႁႅင်းယႂ်ႇမႃး ၼင်ႇႁိုဝ်တေဢမ်ႇၵိုတ်းႁၵ်ႉၵိုတ်းႁူဝ်မၼ်းၼႃႇ လူဝ်ႇထွၼ်ႁၢၵ်ႈထွၼ်ႁူဝ်မၼ်း။ ႁွင်ႉဢဝ်ပီႈၼွင်ႉဝႃႉၶဝ် တီႈမႃးႁွင်ႉပီႈၼွင်ႉဝႃႉၶဝ်လႆႈၼႆႉ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈပီႈၼွင်ႉဝႃႉၶဝ် ယုမ်ႇယမ်ဝႃႈ ၸဝ်ႈယွတ်ႈသိုၵ်းၼႆႉ ၺွပ်းႁူဝ်ၵူၺ်သေၵမ်း။ တီႈတႄႉမၼ်း ၸႂ်ႈၸဝ်ႈသိုၵ်းၺွပ်း ပဵၼ်ထႆးၺွပ်း။ ၵူၺ်းၵႃႈဝႃႈ မၢၼ်ႈၶဝ်သမ်ႉ ၵႂႃႇပဝ်ႇႁူပီႈၼွင်ႉဝႃႉၶဝ် ဝႃႈၸဝ်ႈယွတ်ႈသိုၵ်းၺွပ်းႁူဝ်သေၵမ်းၶဝ်။ ပေႃးဢမ်ႇပွႆႇပၼ် ႁဝ်းတေၽဵဝ်ႈလွႆတႆးလႅင်း ႁဝ်းတေၽဵဝ်ႈၸဝ်ႈယွတ်ႈသိုၵ်း။ ၸဝ်ႈယွတ်ႈသိုၵ်းၵေႃႈ မီးတၢင်းလိူၵ်ႈ၊ မၼ်းတေမီးတၢင်းလိူၵ်ႈၶႃႈလႃႇ။ ၼႂ်းမိူဝ်ႈပီႈၼွင်ႉဝႃႉၶဝ် ၵႂႃႇထွမ်ႇၽၢႆႇမၢၼ်ႈပႅတ်ႈယဝ်ႉၼႃႇ မီးတၢင်းလိူၵ်ႈ ၵႃႈလႆႈတိုၵ်း တိုၵ်းတေႃးယၼ် ယိုၼ်ယၼ်လႆႈ တႃႇပၵ်းတပ်ႉ ပေႃးဝႃႈဢမ်ႇမီးလွႆတႆးလႅင်းၼႆတႄႉ ပိုၼ်းလုၵ်ႉၽိုၼ်ႉတႆးၼၼ်ႉ တေႁၢႆလၢႆယဝ်ႉ။ ၵဝ်ၶႃႈတေဢမ်ႇပၼ်ႁႂ်ႈမၼ်းလႆႈႁၢႆလၢႆ။ ၵဝ်ၶႃႈတေတေႃႇသူႈ ၸဝ်ႈယွတ်ႈသိုၵ်း လူင်းမိုဝ်းၶဝ်ႈတိုၵ်း မိူၼ်ၼင်ႇလုၵ်ႈသိုၵ်းၵေႃႉၼိုင်ႈၶႃႈ။ ဢၼ်ၼႆႉ ၸွင်ႇလီယုၵ်ႉယွင်ႈၶႃႈၼႆႉ သမ်ႉမီးတႆးႁဝ်းၶႃႈ ဢၼ်ဝႃႈႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၸုမ်းလႂ်ၵေႃႉလႂ်ၸဝ်ႈလႂ် ႁဵတ်းမိူၼ်ၸဝ်ႈယွတ်ႈသိုၵ်းလႆႈ။ သင်ဝႃႈၼႂ်းမိူင်းတႆးႁဝ်း ၸုမ်းယိပ်းၵွင်ႈၵၢင်ႇ ၸိူဝ်းမီးမၢၵ်ႇဢေႃႈပၢႆးဝူၼ်ႉ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း မိူၼ်ၸဝ်ႈယွတ်ႈသိုၵ်းၵေႃႉၼိုင်ႈၼႆႉ ဝၼ်းမိူဝ်ႈၼႆႉ တႆးႁဝ်းၶႃႈမီးဝၢၼ်ႈမိူင်းယဝ်ႉ။ ဢၼ်ၼႆႉ သူၸဝ်ႈ ၸိူဝ်းသူၸဝ်ႈယုမ်ႇၽိတ်းယုမ်ႇပိူင်ႈယူႇၸိူဝ်းၼၼ်ႉ ႁႂ်ႈသူၸဝ်ႈပွင်ႇၸႂ်ဢိတ်းၼိုင်ႈ။ ၶႆႈၶိုၼ်းပိုၼ်းမၼ်းၶႃႈလႄႈ၊ ယႃႇပေၵႂႃႇထွမ်ႇပိူၼ်ႈလၢတ်ႈ ၶႆႈၶိုၼ်းပိုၼ်းမၼ်းၶႃႈလႄႈ ဝႃႈပဵၼ်ၸိူင်ႉႁိုဝ်။ ယွတ်ႈသိုၵ်းတိုၵ်း 20 ပီလုမ်းလုမ်းၶႃႈ၊ တိုၵ်းတေႃးတေႃႇမၢၼ်ႈ 20 ပီလုမ်းလုမ်းၼႆႉ ၵူၼ်းမိူင်းၵေႃႈ လူမ်ႉတၢႆတင်းၼမ်တင်းလၢႆ၊ ၵူၼ်းမိူင်းၵေႃႈ ဝၢၼ်ႈႁၢမ်းတင်းၼမ်တင်းလၢႆ။ ၵူၺ်းၵႃႈဝႃႈ မၼ်းၸဝ်ႈဢမ်ႇထေႃႉထွႆ။ သူၸဝ်ႈၶႃႈတူၺ်းၶႃႈလႄႈ၊ ႁႅင်းသိုၵ်း ၸဝ်ႈယွတ်ႈသိုၵ်း မိူဝ်ႈၼႆႉ ဝၼ်းမိူဝ်ႈၼႆႉ မၼ်းၸဝ်ႈပဵင်းပေႃးယဝ်ႉ။ သင်ဝႃႈ ၵူၼ်းမိူင်းပွင်ႇၸႂ်သေ ႁူမ်ႈႁႅင်းၵၼ် ပၼ်တၢင်းႁၼ်ထိုင် ပၼ်ပၢႆးဝူၼ်ႉ ပၼ်ႁႅင်းၸႂ်မၼ်းၸဝ်ႈ ၸွႆႈထႅမ်မၼ်းၸဝ်ႈ ၵူႈလွၵ်းၵူႈလၢႆး ဝႃႈၼႆၸိုင် ဝၼ်းမိူဝ်ႈၼႆႉ ပေႃးဝႃႈ ဢမ်ႇမီးၸဝ်ႈယွတ်ႈသိုၵ်း လၢႆးလုၵ်ႉၽိုၼ်ႉတႆး ဢၼ်ဝႃႈၼၼ်ႉ သူၸဝ်ႈတေမုင်ႈမွင်းၸုမ်းလႂ်။ သူၸဝ်ႈတေၵႂႃႇမုင်ႈမွင်းၽႂ်၊ ၵႂႃႇမုင်ႈမွင်းၸဝ်ႈပၢင်ႇၾႃႉႁဝ်းၶႃႈၼႄႇ၊ ၵႂႃႇမုင်ႈမွင်းပီႈ ၵႂႃႇမုင်ႈမွင်းၽႂ်ၶႃႈ၊ မုင်ႈမွင်းမိူင်းလႃးႁဝ်းၶႃႈၼႄႇ။ ၶႃႈႁဝ်းယုမ်ႇယမ်ဝႃႈ သူၸဝ်ႈဢမ်ႇၸၢင်ႈမုင်ႈမွင်း။ လိူဝ်သေၸဝ်ႈယွတ်ႈသိုၵ်းၼႆႉ သူၸဝ်ႈဢမ်ႇၸၢင်ႈမုင်ႈမွင်းၽႂ်။ ၵူၺ်းၵႃႈဝႃႈ ႁဝ်းမုင်ႈမွင်းၸဝ်ႈယွတ်ႈသိုၵ်းၽၢႆႇလဵဝ်သေ ႁဝ်းတေပႅတ်ႈၸိူဝ်းၼၼ်ႉႁႃႉ မၼ်းဢမ်ႇၸႂ်ႈ။ ယွၼ်ႉပိူဝ်ႈၸိူင်ႉၼၼ် လူဝ်ႇႁႂ်ႈပၼ်ႁႅင်းၸဝ်ႈယွတ်ႈသိုၵ်း ႁႂ်ႈၵႅၼ်ႇၶႅင်ႁႅင်းယႂ်ႇမႃးသေယဝ်ႉ ႁႂ်ႈတၢင်ႇမူႇတၢင်ႇၸုမ်း ပေႃးၸၢင်ႈမီးတီႈပိုင်ႈဢိင် တီႈၸႂ်ယႂ်ႇ တီႈၵိူဝ်းယမ်သေ ၸၢင်ႈႁူမ်ႈၵၼ်မႃးလႆႈ။ ဢၼ်ႁဝ်းၶႃႈဝႃႈၼႆႉ ဢမ်ႇၸႂ်ႈဝႃႈတေထိပ်ႇပႅတ်ႈပိူၼ်ႈ၊ ဢမ်ႇၸႂ်ႈဝႃႈတေတိုၵ်းပႅတ်ႈပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းတႆးၶႃႈ ဢၼ်ႁဝ်းၶႃႈၶႂ်ႈလၢတ်ႈလွင်ႈၵၢၼ်သိုၵ်းၼႆႉ သင်ဝႃႈဢမ်ႇဢဝ်ငမ်းယဵၼ် ႁဝ်းၶႃႈမႃးလၢတ်ႈလွင်ႈၸိူင်ႉၼၼ်ၼႆႉ ဝၼ်းမိူဝ်ႈၼႆႉ ၵႂႃႇၵိၼ်ၶဝ်ႈယူႇၼႂ်းထွင်ႇယဝ်ႉၶႃႈ၊ ၵိၼ်ၶဝ်ႈတူမ်ႈယဝ်ႉၶႃႈ၊ လႆႈမႃးလၢတ်ႈယူႇတီႈၼႆႈၶႃႈ။ သူၸဝ်ႈၵႂႃႇတူၺ်းၶႃႈလႄႈ ပီႈၼွင်ႉ AA ရၶႅင်ႇၶဝ် ထုၼ်းမျၢတ်ႈၼၢႆႇၶဝ် ၸဝ်ႈတိုၵ်းယူႇဝၼ်းမိူဝ်ႈၼႆႉၼႃႇ။ ၽႂ်ၵပ်းသိုပ်ႇတိတ်းတေႃႇတပ်ႉသိုၵ်း AA ရၶႅင်ႇ တူၵ်းၶွၵ်ႈ 10 ပီ တေႃႇထိုင် ตลอดชีวิต တေႃႇပေႃးသဵင်ႈသၢၵ်ႈသၢႆၸႂ်။ သူၸဝ်ႈတူၺ်းၶႃႈလူး တၢမ်ႇထွင်ႇမၼ်းၵႃႈႁိုဝ်ၼႃႇ ၽႂ်တိတ်းတေႃႇၼႆၶႃႈၼႆႉၼႃႇ။ သင်ဝႃႈၶဝ်သူင်သႂ် ဢမ်ႇၼၼ်ၵေႃႈ ထၢင်ႇထိူမ်ဝႃႈ ၵူၼ်းၵေႃႉၼႆႉ ၵႂႃႇၸွႆႈထႅမ် AA ဢိူဝ်ႈ၊ ၵူၼ်းၵေႃႉၼႆႉ တိတ်းတေႃႇၵပ်းသိုပ်ႇ AA ဢိူဝ်ႈ၊ ဢဝ်ၶဝ်ႈဢဝ်ၼမ်ႉၵႂႃႇသူင်ႇ AA ဢိူဝ်ႈၼႆ ၵူၼ်းၵေႃႉၼၼ်ႉ ၵူၼ်းႁိူၼ်းၼၼ်ႉ တူၵ်းၶွၵ်ႈလႄႈ ထုၵ်ႇၺႃးမၢပ်ႇမႆငိုၼ်းၶႃႈ။ ယွၼ်ႉပိူဝ်ႈဢီႈသင်လႃႇ၊ ယွၼ်ႉပိူဝ်ႈမၢၼ်ႈၼႆႉ မၼ်းပေႉမူၵ်း မၼ်းပေႉသိုၵ်းတေႃႇသိုၵ်း မၼ်းတိုၵ်းၵူၼ်းမိူင်းၶႃႈၼႃႇ။ သူၸဝ်ႈသမ်ႉပွင်ႇၸႂ်ဝႃႈ ၸႂ်ႈဝႃႈသိုၵ်းတိုၵ်းသိုၵ်းလူး ၸႂ်ႈဝႃႈ ၸဝ်ႈပၢင်ၽႃႉၶဝ်တိုၵ်းသိုၵ်းလႄႈ ႁဝ်းၵႂႃႇႁူမ်ႈၸဝ်ႈပၢင်ၽႃႉဢိူဝ်ႈ။ ပွင်ႇဝႃႈမၼ်းပွင်ႇၵၢၼ်မိူင်းၼၼ်ႉၵၼ်ၼႃႇ ဝႃႈတႄႉတႄႉမၼ်း။ ပေႃးမၼ်းၵႂႃႇႁူမ်ႈၸဝ်ႈပၢင်ၽႃႉၼႆႉ ပေႃးဝႃႈမၼ်းႁၵ်ႉသေလႄႈႁူမ်ႈၼႆလီဢိူဝ်ႈ၊ ပေႃးဝႃႈမၼ်းသမ်ႉယိူင်းဢၢၼ်းဢဝ်တၢင်းၽိတ်းၸႂ်သိုၵ်းသေၵဝ်ႇၸဝ်ႈပၢင်ၽႃႉၶဝ် ႁဵတ်းႁႂ်ႈတႆးႁဝ်းၽိတ်းၵၼ်မႃးၼႆၸိူင်ႉၼႆ မၼ်းတေလႆႈၵေႃႇတင်ႈႁႅင်းသိုၵ်းႁဝ်းထႅင်ႈ ၸႂ်ႉၶၢဝ်းယၢမ်းထႅင်ႈလၢႆသိပ်းပီၶႃႈ ဝၼ်းတူၺ်းၶႃႈ။ ႁႂ်ႈပေႃးမိူၼ်ၼင်ႇၸဝ်ႈယွတ်ႈသိုၵ်းၼႆႉ သူၸဝ်ႈတေၵႂႃႇႁႃတီႈလႂ်မႃး။ တၢႆၵႂႃႇထႅင်ႈလၢႆၸၢတ်ႈၵေႃႈ ပႆႇလႆႈၶႃႈၼႆ ၵူႈယွၼ်းႁူဝ်ၸိူင်ႉၼႆ။ ၼႂ်းမိူဝ်ႈၶၢဝ်းတၢင်း 50 ပီပၢႆ 60 ပီပၢႆမႃးၼႆႉ တႆးႁဝ်းလုၵ်ႉၽိုၼ်ႉမႃးၼႆႉ ႁဝ်းပႆႇမီးၵူၼ်းၵေႃႉဢၼ်မိူၼ်ၸဝ်ႈယွတ်ႈသိုၵ်းသေၵေႃႉၶႃႈ။ တူၺ်းၶႃႈလူး။ ဢၼ်ၵႂႃႇသိူၼ်ၵူၼ်းၼွၵ်ႈမိူင်း ဢၼ်ၵႂႃႇမွၵ်ႇလၢတ်ႈတိူင်ႇၵၢဝ်ႇၵူၼ်းၼွၵ်ႈမိူင်း ၶဝ်ႈမႃးထိုင်တပ်ႉသိုၵ်းၸဝ်ႈၵဝ်ႇလႆႈၼႆႉ ဢၼ်ၵႂႃႇလၢတ်ႈၽွင်းတႅၼ်းတၢင်မိူင်းပိူၼ်ႈလႄႈ လူင်ပွင်ၸိုင်ႈမိူင်းပိူၼ်ႈ တူဝ်တႅၼ်းမိူင်းပိူၼ်ႈ သူင်ႇၶဝ်ႈမႃးၸူးလွႆတႆးလႅင်းၼႆႉ မီးၸုမ်းလႂ် ဢၼ်သူင်ႇၶဝ်ႈမႃးထိုင်တပ်ႉသိုၵ်းလုၵ်ႉၽိုၼ်ႉၼႆႉ မီးၸုမ်းယိပ်းၵွင်ႈၵၢင်ႇၸုမ်းလႂ် ယဝ်ႉၵေႃႈမီးပိုၼ်းလုၵ်ႉၽိုၼ်ႉတႆးၶႃႈ ၸဝ်ႈလႂ်ၵေႃႉလႂ်ၶႃႈ။ ဢမ်ႇမီး။ ႁဝ်းဝႃႈၸဝ်ႈၶုၼ်သၢၼ်ၼႆႉ ၵႅၼ်ႇၶႅင်ႁႅင်းယႂ်ႇၼႃႇ ၵူၼ်းမီးၼပ်ႉႁူဝ်မိုၼ်ႇမၼ်း သွင်သၢမ်မိုၼ်ႇ မိူဝ်ႈယၢမ်းၼၼ်ႉ ၼမ်ၼႃႇယဝ်ႉ။ ၸဝ်ႈၶုၼ်သၢၼ် ဢမ်ႇလႆႈလွင်ႈတၢင်းၸွႆႈထႅမ် ဢမ်ႇလႆႈလွင်ႈတၢင်းၸွႆႈထႅမ်တီႈၼွၵ်ႈမိူင်းသေဢမ်ႇၵႃး ၵူႈမိူင်းမိူင်း ဢမ်ႇယွမ်းႁပ်ႉတၢင်း ဢမ်ႇယွမ်းႁပ်ႉၸဝ်ႈၶုၼ်သၢၼ်။ ယွၼ်ႉပိူဝ်ႈသင်လႃႇ ၸဝ်ႈၶုၼ်သၢၼ်မၼ်းၸဝ်ႈ မေႃလဵၼ်ႈၵၢၼ်သိုၵ်း မေႃလဵၼ်ႈၵၢၼ်မိူင်းၼၼ်ႉၶႃႈၼႃႇ မိူဝ်ႈယၢမ်းၼၼ်ႉ။ ယွၼ်ႉပိူဝ်ႈဝႃႈ မၼ်းႁႂ်ႈမီးၵူၼ်းမေႃလဵၼ်ႈၵၢၼ်မိူင်း ၶၢမ်ႇၵႂႃႇတုၵ်းယွၼ်းၸဝ်ႈႁၢၼ် ၸဝ်ႈႁၢၼ်ယွင်ႁူၺ်ႈ။ ၸဝ်ႈႁၢၼ်ယွင်ႁူၺ်ႈဝႃႈ သမ်ႉလၢတ်ႈဝႃႈ ၵူဝ်ၸဝ်ႈၶုၼ်သၢၼ်ဢဝ်တၢႆ ပၢႆႈၵႂႃႇယူႇၼွၵ်ႈမိူင်း တေႃႇထိုင်ဝၼ်းမိူဝ်ႈၼႆႉ မၢၼ်ႈပိၵ်ႉပႅတ်ႈၽၢတ်ႉသပွတ်ႉမၼ်း ၶဝ်ႈမိူင်းမၢၼ်ႈၵေႃႈ ပႆဢမ်ႇလႆႈယဝ်ႉၶႃႈ။ ၶဝ်ၵူၼ်းမီးပိင်ႇၺႃႇလၢႆလၢႆၶႃႈၼႃႇ ၶဝ်ၸဝ်ႈၸိူဝ်းၼႆႉၼႃႇ။ ဢၼ်တုၵ်ႉဢၼ်ယၢပ်ႇဢၼ်ႁၢပ်ႇၼၵ်းယူႇၼၼ်ႉ ၸႂ်ႈၸဝ်ႈယွတ်ႈသိုၵ်းၶႃႈႁႃႉ။ ႁဝ်းၶႃႈၶႂ်ႈထၢမ်သူၸဝ်ႈ ၵူၼ်းမိူင်းႁဝ်းၶႃႈ ၸိူဝ်းဢမ်ႇပႆႇပွင်ႇၸႂ်ၶႃႈၼေႃႈ၊ ၸိူဝ်းပွင်ႇၸႂ်ၵေႃႈမီးၼမ်ယူႇ၊ ဢမ်ႇပွင်ႇၸႂ်ၵေႃႈသမ်ႉမီးၼမ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းတႆးႁဝ်းၶႃႈ ႁဵတ်းႁိုဝ်မႃးၵေႃႈယဝ်ႉ ပေႃးသူၸဝ်ႈၼင်ႈသေဝူၼ်ႉ ၼွၼ်းသေဝူၼ်ႉ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႆႉ ႁဝ်းတိုၵ်ႉမီးတီႈၸႂ်ယႂ်ႇ၊ ႁဝ်းတိုၵ်ႉမီးတီႈပိုင်ႈ တၢင်းတူဝ်ႁဝ်းၶႃႈ တၢင်းၸႂ်ႁဝ်းၶႃႈ။ ယွၼ်ႉပိူဝ်ႈၽႂ်၊ ယွၼ်ႉပိူဝ်ႈၸဝ်ႈယွတ်ႈသိုၵ်းၶႃႈ။ ထၢမ်ဝႃႈ ၸဝ်ႈယွတ်ႈသိုၵ်း မၼ်းလႆႈႁဵၼ်းသုင်ႁႃႉ၊ မၼ်းႁဵၼ်း မၼ်းၸမ်လႆႈႁဵၼ်းသုင်၊ ဢၼ်ၼႂ်းပပ်ႉလိၵ်ႈပပ်ႉလၢႆးၼႆႉ မၼ်းၸမ်လႆႈႁဵၼ်းသုင်။ ၵူၺ်းၵႃႈဝႃႈ ဢၼ်မၼ်းၸဝ်ႈႁူႉၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းဢဝ်ၸဝ်ႈ မၼ်းၸဝ်ႈတူဝ်ထူပ်းသေလႄႈႁဵတ်းၶႃႈ။ ၵူၼ်းမေႃလိၵ်ႈၼႆႉ ၸႂ်ႉမၼ်းၶဝ်ႈပၢင်တိုၵ်းမၼ်းလႆႈယူႇႁႃႉ၊ ဢမ်ႇလႆႈ ဢမ်ႇလႆႈၶႃႈ။ ပေႃးၵႂႃႇႁၼ်လွင်ႈယၢပ်ႇၵေႃႈ သိုၵ်းတႆးပဵၼ်ၼၼ်ပဵၼ်ၼႆလူင် ထွႆဢွၵ်ႇမႃးယဝ်ႉ၊ ၶႂ်ႈမႃးႁဵတ်းဢၼ်ငၢႆႈမၼ်းယဝ်ႉၶႃႈ။ ၵူၼ်းမီးပိင်ႇၺႃႇၶဝ် မီးၵူၼ်းမီးပိင်ႇၺႃႇတႆးႁဝ်းၵေႃႉလႂ် ဢၼ်ယဝ်ႉဢွၵ်ႉသပွတ်ႉ ဢွၵ်ႉသၽၢတ်ႈ တၢင်ႇဝၢၼ်ႈတၢင်ႇမိူင်းသေ မႃးပဵၼ်ႁူဝ်ၼႃႈသိုၵ်းတႆးၼႆႉ မုင်ႈမွင်းယူႇ ၸွင်ႇမၼ်းမီးၶႃႈၼႆႉ။ ဢမ်ႇမီး ဢမ်ႇမီးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၵူၼ်းမိူင်းတႆး လူဝ်ႇလႆႈတူၺ်းပရသူပ်းၵၢၼ်တူဝ်ထူပ်းမၼ်း ဢၼ်ႁဵတ်းႁႂ်ႈၸုမ်းယိပ်းၵွင်ႈၵၢင်ႇၵူႈၸုမ်းၸုမ်း ၶဝ်ႈမႃးဢုပ်ႇၵၢၼ်မိူင်းၼႂ်းမိူင်းထႆးလႆႈၼႆႉ ၽႂ်သိုဝ်ႈသဵၼ်ႈတၢင်းပၼ်ၶႃႈ။ ၸွင်ႇၸႂ်ႈၸဝ်ႈယွတ်ႈသိုၵ်းၶႃႈၼႆႉ ၸႂ်ႈၶဝ် ၽၢႆႇၵၢၼ်မိူင်းၶွင်ၸဝ်ႈယွတ်ႈသိုၵ်းၶဝ်ၸဝ်ႈ ၶပ်းၶိုင်မၼ်းၶႃႈ။ ဢၼ်ႁဵတ်းႁႂ်ႈပီႈၼွင်ႉၶၢင် ပီႈၼွင်ႉယၢင်း ယၢင်းၽိူၵ်ႇယၢင်းလႅင် မႃးႁူမ်ႈၽိုၵ်းသိုၵ်းၵၼ်တီႈလွႆတႆးလႅင်းၼႆႉ မီးၽႂ်ၵေႃႉလႂ်ႁဵတ်းၶႃႈ။ ဢၼ်ၸူႉဢဝ်ႁႅင်းသိုၵ်းၵူႈၸၢဝ်းၶိူဝ်း ၽိုၵ်းသိုၵ်းႁူမ်ႈၵၼ်မႃးၼႆႉ ၼႂ်းပိုၼ်းလုၵ်ႉၽိုၼ်ႉတႆး လုၵ်ႉၽိုၼ်ႉတႆးႁဝ်းၶႃႈၼႆႉ ဢမ်ႇမီးၽႂ်လိူဝ်သေၸဝ်ႈယွတ်ႈသိုၵ်းၶႃႈ။ ဢၼ်ၼႆႉ တေၵႂႃႇထၢင်ႇလဵၵ်ႉမၼ်းၸဝ်ႈလႆႈယူႇၶႃႈၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းတႆးႁဝ်းၶႃႈ ယႃႇပေမီးၸႂ်ဢၶတိ ယဝ်ႉၵေႃႈ ယႃႇပေႁူမဝ် ယႃႇပေထွမ်ႇငၢႆႈ ႁႂ်ႈထတ်းသၢင် ႁႂ်ႈမီးပၢႆးဝူၼ်ႉၸဝ်ႈၵဝ်ႇသေ ထတ်းသၢင်တူၺ်း။ ၼင်ႇႁိုဝ်တႆးတေဢမ်ႇတႅၵ်ႇၵၼ် ၼင်ႇႁိုဝ်တႆးႁဝ်းတေဢမ်ႇတႅၵ်ႇၵၼ်ၼၼ်ႉ သူၸဝ်ႈမီးသုၼ်ႇဢိူဝ်ႈ။ ႁဝ်းၶႃႈၸိူဝ်းၼႆႉၵေႃႈ မီးသုၼ်ႇဢိူဝ်ႈ တႆးတေဢမ်ႇတႅၵ်ႇၵၼ်ၼႃႇ။ တီႈႁဝ်းၶႃႈမႃးလၢတ်ႈလွင်ႈတႄႉၼၼ်ႉ ပေႃးသူၸဝ်ႈပွင်ႇၸႂ်ၼႂ်းၵၢၼ်ႁဝ်းၶႃႈလၢတ်ႈၼၼ်ႉ သူၸဝ်ႈတေဢမ်ႇလၢတ်ႈဝႃႈ ႁဝ်းၶႃႈယႃႉလွင်ႈတႅၵ်ႇယၢႆႈ။ ႁဝ်းၶႃႈၶႂ်ႈႁႂ်ႈယွမ်းႁပ်ႉၵၼ်ၼၼ်ႉ ႁဝ်းၶႃႈဝႃႈၼၼ်ႉ ဢဝ်လႄႈ ပႃႇတီႇမႂ်ႇသုင်ၸိုင်ႈတႆးမႃး ၶၢဝ်းတၢင်းလၢႆပီၵူၺ်း ပႃႇတီႇဢၼ်ဝႃႈၼႆႉ ၵႂၢမ်းမၢႆမၼ်းၵေႃႈ ပွင်ႇဝႃႈပဵၼ်ၽၵ်းၵၢၼ်မိူင်းဢၼ်ၼိုင်ႈၼႆၶႃႈၼႃႇ။ ပႃႇတီႇၵၢၼ်မိူင်း ပႃႇတီႇၶဝ်ၸဝ်ႈၼႆႉ ၶဝ်ႁူမ်ႈၵၼ်တင်းၸဝ်ႈၶုၼ်ထုၼူးၶဝ် တေလႆႈႁဵတ်းပႃႇတီႇၼၼ်ႉၶႃႈၼႃႇ။ တီႈတႄႉမၼ်းၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၶဝ် ၸဝ်ႈၶုၼ်ထုၼူးၶဝ် ၽၢႆႇၵၢၼ်မိူင်းၶဝ် ၽၢႆႇသိုၵ်းၸဝ်ႈသိူဝ်ထႅၼ်ႈၶဝ်ယိပ်းဢႃႈ၊ ၽၢႆႇၵၢၼ်မိူင်းလုင်းၶုၼ်ထုၼူးၶဝ်ယိပ်းဢႃႈ၊ ၽၢႆႇၵၢၼ်သိုၵ်းၸဝ်ႈပၢင်ႇၾႃႉ ဢၼ်ပွင်ၵၢၼ်သိုၵ်းသမ်ႉၸဝ်ႈပၢင်ႇၾႃႉဢိူဝ်ႈ၊ ဢၼ်ယိပ်းသိုၵ်းတႄႉတႄႉမၼ်းသမ်ႉပဵၼ်ၸဝ်ႈသိူဝ်ထႅၼ်ႈၶႃႈၼႃႇ။ ဢမ်ႇၸႂ်ႈၶႃႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၶဝ်ၸဝ်ႈၼႆႉ ပဵၼ်ပႃႇတီႇၶႃႈၼႃႇ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ဢၼ်ဝႃႈၼၼ်ႉ ၵႂၢမ်းမၢႆမၼ်းပဵၼ်ၸိူင်ႉႁိုဝ်ၶႃႈလႃႇ။ ဢၢတ်ႇတေၶိုၼ်းဢဝ်ၽႅၼ်ႇလိၼ်မိူင်းတႆးၶႃႈၼႃႇ။ တႄႉတႄႉမၼ်းၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ပွင်ႇဝႃႈ မၼ်းပိုၼ်ၽၢဝ်ႇၵွၼ်းၶေႃယဝ်ႉၶႃႈၼႃႇ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး မၼ်းယိူင်းဢၢၼ်းဢဝ်ၶိုၼ်းၸိုင်ႈတႆးၼႆႉ ပွင်ႇဝႃႈ မၼ်းယိူင်းဢၢၼ်းဢဝ်ၵွၼ်းၶေႃၶႃႈ။ ၵူၺ်းၵႃႈဝႃႈ ၵူၼ်းမိူင်းႁဝ်း ဢမ်ႇပွင်ႇၸႂ်၊ ၸဝ်ႈသိုၵ်းၵႂႃႇႁူမ်ႈမၢၼ်ႈယဝ်ႉ၊ ၸဝ်ႈသိုၵ်းၵႂႃႇပဵၼ်ၶိူင်ႈမိုဝ်းမၢၼ်ႈယဝ်ႉ၊ ၸဝ်ႈသိုၵ်းၵႂႃႇလူင်း NCA ယဝ်ႉ၊ ၸဝ်ႈသိုၵ်းၵႂႃႇၵိၼ်ငိုၼ်းမၢၼ်ႈယဝ်ႉၶႃႈ။ သူၸဝ်ႈဢမ်ႇဝူၼ်ႉတူၺ်းၶႃႈလႃႇ၊ ဝူၼ်ႉတူၺ်းလီလီၶႃႈလႃႇ။ ဢၼ်မၼ်းၸဝ်ႈၵႂႃႇဢုပ်ႇၼႆႉ မၼ်းဢုပ်ႇတွၼ်ႈတႃႇၽႂ်လႃႇ၊ ဢုပ်ႇတွၼ်ႈတႃႇလုၵ်ႈသိုၵ်းမၼ်းၸဝ်ႈ တဵမ်ထပ်းပၢင်တိုၵ်းဢေႃႈ။ တႃႇၵူၼ်းမိူင်းလႄႈၵူၼ်းသိုၵ်း ပေႃးတေၸၢင်ႈၶဝ်ႈႁႃၵၼ်ဢေႃႈ။ ဢုပ်ႇၸၢင်ႈတေဢဝ်ၵူၼ်းမီးပိင်ႇၺႃႇၼွၵ်ႈမိူင်းၼႂ်းမိူင်း မႃးသွၼ်ပၼ်တႆးႁဝ်း။ ပေႃးဢမ်ႇၸႂ်ႈၸိူင်ႉၼၼ် သူၸဝ်ႈတေၵႂႃႇၶိုၼ်ႈႁူင်းႁဵၼ်းၸၼ်ႉၸွမ်ၵႂႃႇလီလႆႈယူႇႁႃႉ၊ ၵႂႃႇၶိုၼ်ႈႁူင်းႁဵၼ်းၸၼ်ႉၸွမ်တီႈလႃႈသဵဝ်ႈလႆႈယူႇႁႃႉ။ သင်ဝႃႈၸဝ်ႈသိုၵ်းမၢဝ်ႇငမ်းယဵၼ် ၵႂၢမ်းဝႃႈၸၼ်ႉၸွမ်ၼႆႉ ပွင်ႇဝႃႈႁဝ်းၶႃႈမီးမိူင်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် တႆးၸင်ႇၵွႆႈမီးၸၼ်ႉၸွမ်လႆႈၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၸၼ်ႉၸွမ်ႁဝ်းပဵင်းပေႃး ႁဝ်းဢမ်ႇပႆႇပဵင်းပေႃး။ မၼ်းပဵၼ်ၸၼ်ႉၸွမ်တွၼ်ႈတႃႇတႆးၵူၺ်းမၢၼ်ႈၶႃႈ။ တီႈလဵဝ်ၵေႃႈ မၼ်းတိုၵ်ႉယွမ်းႁဝ်းလူးမၢၼ်ႈၼႃႇ။ ယွၼ်ႉပိူဝ်ႈသင်လႃႇ ႁဝ်းမီးမိူင်း မၼ်းၵေႃႈမီးမိူင်းၶွင်မၼ်းၼႃႇ။ မၼ်းၵေႃႈယုမ်ႇယမ်ဝႃႈ မိူင်းႁဝ်းၼႆႉ ယူႇၽၢႆႇတႂ်ႈၶွင်မၼ်းၼႃႇ။ မၼ်းၵေႃႈမၵ်းမၼ်ႈပၼ်ႁဝ်းလူး ၸၼ်ႉၸွမ်မၼ်းႁဝ်း ပရႁိတသႅၼ်းၵျွင်းၼႆၶႃႈၼႃႇ။ မၼ်းဝႃႈၸၼ်ႉၸွမ်ၼေႃႈ မၼ်းဝႃႈလုၵ်ႈတၵ်ႉၵတူဝ်ႇ ဢမ်ႇၸႂ်ႈၶႃႈၼႆႉ။ ၵူၺ်းၵႃႈဝႃႈ ၼႂ်းၵႂၢမ်းမၢႆၶွင်တႆးလႄႈ လၢႆးႁဵၼ်းၵၢၼ်သွၼ်ၼၼ်ႉ မၼ်းပဵၼ်ဝႆႉပိူင်ၸၼ်ႉၸွမ်တႆးၶႃႈ။ ဢၼ်ၼႆႉ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဢဝ်ငမ်းယဵၼ် လူင်း NCA ၼႆႉ ထၢမ်ဝႃႈ ၸွင်ႇႁဝ်းတီႈမၢင်တီႈ ၵူၺ်းၵႃႈဝႃႈ ၼႃႈတီႈမၢင်တီႈ တီႈႁဝ်းဢမ်ႇလႆႈ တီႈႁဝ်းဢမ်ႇမီးၼၼ်ႉ ႁဝ်းၵေႃႈလႆႈ ႁဝ်းမီးမႃးဢေႃႈ။ တင်းလႆႈတင်းသုမ်းဢႃႈ လႆႈၵေႃႈလႆႈ သုမ်းၵေႃႈသုမ်းၶႃႈ။ ၵတ်းယဵၼ်ဢိတ်းဢိတ်းဢွတ်းဢွတ်း ၸူဝ်ႈၶၢဝ်းၼႆႉတႄႉ ၵူၼ်းမိူင်းၼႆႉတႄႉ လႆႈယူႇလီၶႃႈဢေႃႈ။ သင်ဝႃႈဢမ်ႇဢဝ်ငမ်းယဵၼ် တိုၵ်းၵၼ်ၵူႈဝၼ်းၵူႈၶိုၼ်း မိူၼ်ၼင်ႇမိူင်းယၶႅင်ႇဝၢၼ်ႈမိူင်းၼႆႉၼႃႇ ၽူင်းၵေႃႈဢမ်ႇလႆႈၸႂ်ႉ ၼႅတ်ႉၵေႃႈဢမ်ႇမီးၸႂ်ႉ ၾႆးၾႃႉၵေႃႈဢမ်ႇၶဝ်ႈထိုင်။ မိူင်းယၶႅင်ႇၼႆႉ တႄႉတႄႉမၼ်းပဵၼ်မိူင်းမၢၵ်ႈမီးဢေႃႈ။ ယၶႅင်ႇၼႆႉ ၵႅတ်ႉဢွၵ်ႇၼႂ်းမၼ်းဢေႃႈ ၼမ်ႉမၼ်းၵေႃႈဢွၵ်ႇတီႈမၼ်းဢေႃႈ။ ၵူၺ်းၵႃႈဝႃႈ ယၶႅင်ႇၼႆႉ ၽၢၼ်လိူဝ်ၵူၼ်းၼႂ်းမိူင်း ယၶႅင်ႇၶဝ်ၼႆႉ ၸွင်ႇဝႃႈထုၼ်းမျၢတ်ႈၼႆၼႆႉ မၼ်းၵႂႃႇႁဵၼ်းၸဝ်ႈၸၼ်ႉလိၵ်ႈၸၼ်ႉလၢႆးၼွၵ်ႈမိူင်းမႃး တေႃႇသူႈတေႃႇသိုၵ်းမၢၼ်ႈ ႁဵတ်းႁႂ်ႈသိုၵ်းမၢၼ်ႈၶဝ် ၸၢၼ်ႈၸင်းမၼ်းတိတ်းတဵဝ်းဝႃႈ ပေႃးၼႆ ၽႂ်ၵပ်းသိုပ်ႇတိတ်းတေႃႇမၼ်း ၽႂ်လၢတ်ႈထိုင်ၸိုဝ်ႈမၼ်းၵေႃႈ တူၵ်းၶွၵ်ႈၵႂႃႇ ၵူၺ်းၶဝ်ႁူႉ။ ယွၼ်ႉပိူဝ်ႈသင်လႃႇ မၼ်းပဵၼ်ၵူၼ်းၵတ်ႉၶႅၼ်ႇၼႃႇ ထုၼ်းမျၢတ်ႈၼႆႉ။ မိူင်းယၶႅင်ႇၼႆႉ မီးသိုၵ်း ဢၢႆႈၸုမ်းလဵဝ်ၼႆႉ မၼ်းၸႂ်ႈ မီးယူႇတပ်ႉသိုၵ်း သၢမ်တပ်ႉသိုၵ်း ၵူၺ်းၵႃႈဝႃႈ ၸိူဝ်းၼၼ်ႉ ဢဝ်ငမ်းယဵၼ် NCA ၵႂႃႇပႅတ်ႈမၼ်းယဝ်ႉ။ ယွၼ်ႉပိူဝ်ႈသင်လႄႈ ၸုမ်းထုၼ်းမျၢတ်ႈၼႆႉၼႆႉ သမ်ႉဢဝ် NCA လႃႇ။ မၼ်းၸႂ်ႈဝႃႈ မၼ်းၶႂ်ႈဢဝ် NCA ၼႆႉ မၼ်းသမ်ႉတေႁူမ်ႈလႆႈတပ်ႉသိုၵ်းၼႂ်းမိူင်းယၶႅင်ႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁႅင်းသမ်ႉတေယႂ်ႇမႃးလၢႆပုၼ်ႈဢေႃႈ။ တီႈဝႃႈမၢၼ်ႈၶဝ်ဢမ်ႇယွမ်းႁပ်ႉထုၼ်းမျၢတ်ႈၼႆႉ ဢၼ်ၼၼ်ႉၶႃႈၼႃႇ ပိူၼ်ႈလဵၼ်ႈၵၢၼ်မိူင်းဢႃႈၼႃႇ။ ပႃႇတီႇယၶႅင်ႇၶဝ်ၼႆႉ ၵူႈပွၵ်ႈၼႆႉ ၶဝ်ဢမ်ႇပေႃးလၢတ်ႈလွင်ႈၵၢၼ်မိူင်း။ ထိုင်ထုၼ်းမျၢတ်ႈၼႆႉ ၶိုၼ်ႈမႃးပဵၼ်ၽူႈၼမ်း AA ၶဝ်ၼႆႉ တွၵ်ႇတႃႇဢေးမွင်ႇ ဢၼ်ပဵၼ်ႁူဝ်ၼႃႈပႃႇတီႇ ၶွင်ယၶႅင်ႇၶဝ်ၼၼ်ႉ ဢွၵ်ႇမႃးၵမ်ႉထႅမ် ဢွၵ်ႇမႃးပူၵ်းပွင် ဢွၵ်ႇမႃးႁႄႉၵင်ႈပၼ်ထုၼ်းမျၢတ်ႈၼႆႉ ဢဝ်လွင်ႈတၢင်းၶွင်ထုၼ်းမျၢတ်ႈၼႆႉ ၶဝ်ၵႂႃႇလၢတ်ႈၼႂ်းလုတ်ႉတေႃႇသၽႃး။ မိူဝ်ႈဝၼ်းၼိုင်ႈမႃး မၼ်းဢဝ်ၵႂႃႇလၢတ်ႈတေႃႇၵူၼ်းမိူင်းဝႃႈ မိူင်းယၶႅင်ႇႁဝ်းၼႆႉ ႁဝ်းဢမ်ႇမီးတပ်ႉသိုၵ်းႁင်းၵူၺ်း ႁဝ်းၼႆႉဢမ်ႇပဵၼ်ယဝ်ႉ။ တွၵ်ႇတႃႇဢေးမွင်ႇ လၢတ်ႈၵႂၢမ်းၶဝ်ၼႆႉ တူၵ်းၶွၵ်ႈတေႃႇထိုင်ႁၢၼ်ႉၼႆႉၶႃႈၼႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ၵူဝ်ဝႃႈ ပႃႇတီႇလႄႈ တပ်ႉသိုၵ်းၵူႈဢၼ်ၼႆႉ မႃးၵမ်ႉမႃးၼုၼ် ထုၼ်းမျၢတ်ႈၼႆႉ ဢၼ်ပဵၼ်ႁူဝ်ၼႃႈၸၢဝ်းယၶႅင်ႇၶဝ်ၼႆႉဢေႃႈ AA ယၶႅင်ႇၶဝ်ၼႆႉဢေႃႈ ပိူၼ်ႈၵူဝ်ၵူၼ်းၵတ်ႉၵူၼ်းၶႅၼ်ႇၶၼၢတ်ႇၼၼ်ႉ ဢၼ်ပိူၼ်ႈဝႃႈ ၽႂ်ၵႂႃႇတိတ်းတေႃႇၸုမ်းယၶႅင်ႇ AA ၼႆႉ တူၵ်းၶွၵ်ႈတၢမ်ႇၶွၵ်ႈ 10 ပီ တီႈသုတ်းၼၼ်ႉၶႃႈၼႃႇ။ တႆးႁဝ်းၶႃႈၵေႃႈ မိူၼ်ၵၼ်ၼၼ်ႉၼႃႇ။ သင်ႁဵတ်းႁိုဝ်ၵေႃႈ မၢၼ်ႈၼႆႉ မၼ်းၶႂ်ႈဢဝ်ၸဝ်ႈယွတ်ႈသိုၵ်းဝႆႉၶႃႈၼႃႇ။ ၼႂ်းၸုမ်းယိပ်းၵွင်ႈၵၢင်ႇၼႆႉ ဢၼ်မၼ်းၶႂ်ႈဢဝ်လႅဝ်ပႅတ်ႈတႄႉတႄႉၼႆႉ မၼ်းၶႂ်ႈဢဝ်ၸဝ်ႈယွတ်ႈသိုၵ်းဢေႃႈ။ ယွၼ်ႉပိူဝ်ႈသင် ၸဝ်ႈယွတ်ႈသိုၵ်းၼႆႉ တိတ်းတေႃႇၼွၵ်ႈမိူင်းလႆႈ တိတ်းတေႃႇၼႂ်းမိူင်းလႆႈ တိတ်းတေႃႇမိူင်းထႆးလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၶတ်းၸႂ်ဝိပ်ႇပႅတ်ႈၸဝ်ႈယွတ်ႈသိုၵ်းဢေႃႈ။ ၶတ်းၸႂ်ဝိပ်ႇၸဝ်ႈယွတ်ႈသိုၵ်းၼႆႉ ၸဝ်ႈယွတ်ႈသိုၵ်းမၼ်းၸဝ်ႈသမ်ႉ လဵပ်ႈႁဵၼ်းငမ်းယဵၼ်ပႅတ်ႈ ဢဝ်ငမ်းယဵၼ်ၼႃႇ မၼ်းလႆႈဢႃႈ။ ပေႃးသူမႄႈၸဝ်ႈမၼ်းၸဝ်ႈ ဢမ်ႇၸႂ်ႈၸိူင်ႉၼႆ ႁွင်ႉမႃးလႄႈ မိူင်းၶႄႇ ဢၼ်ဢမ်ႇပဵၼ် ဢၼ်ဢမ်ႇၸႂ်ႈၵူၼ်းမိူင်းမၢၼ်ႈၼႆႉ ႁႂ်ႈမႃးပဵၼ်သၢၵ်ႈသေႇမၼ်းလႄႈ တႃႇတေလူင်း NCA။ ႁွင်ႉမႃးလႄႈ ဢိၼ်းတီးယႃး ဢၼ်တိတ်းၸပ်းမိူင်းမၢၼ်ႈၼႆႉ ႁွင်ႉမႃးလႄႈ မိူင်းတႃဝၼ်းတူၵ်းယူးရူပ်ႉ ယူးရူပ်ႉၶဝ် လၢႆလၢႆၸိုင်ႈမိူင်း ယဝ်ႉၵေႃႈ ပႃးမိူင်းထႆး ႁႂ်ႈမႃးပဵၼ် ဢဝ်ၸိူဝ်းၼႆႉၵေႃႈ မႃးလူင်းၼၢမ်း မႃးလူင်းလၢႆးၸိုဝ်ႈသေဝႃႈ ၽွမ်ႉတႃႇတေပဵၼ်သၢၵ်ႈသေႇ တူၺ်းလွင်ႈငမ်းယဵၼ်။ ၸဝ်ႈယွတ်ႈသိုၵ်း ဢဝ်ၵူၼ်းၼွၵ်ႈမိူင်းမႃးသေ ဢမ်ႇပႆႇပေႃး ပႃႇတီႇၵူႈၸုမ်းၸုမ်း ၼႂ်းမိူင်းႁူမ်ႈတုမ်ၼႆႉ သၢၵ်ႈသေႇမၼ်းဢေႃႈ။ ၸိူဝ်းၼၼ်ႉၵေႃႈ လူင်းလၢႆးမိုဝ်းပၼ်ၵႂႃႇၵူႈၸုမ်းၶႃႈ။ တိုၵ်ႉလွၵ်းလွၵ်းၵႂႃႇသေ ဢဝ်ငိုၼ်းသေ တႂ်ႈၽိူၼ်တႂ်ႈတူဝ်ႈသေလႄႈ လႆႈ NCA မႃး ဢမ်ႇၸႂ်ႈ။ တႃႇတေၶဵၼ်တႅမ်ႈ NCA ၼႆႉ ပီႈၼွင်ႉပႃႇတီႇမႂ်ႇသုင်ၸိုင်ႈတႆးၵေႃႈ လႆႈၶဵၼ်တႅမ်ႈၶဝ်ႈပႃးမႃး။ ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်း ဢၼ်လူင်း NCA လႄႈ ဢၼ်ဢမ်ႇလူင်း NCA ၼႆႉ ႁူမ်ႈၵၼ်လႆႈဢၢၼ်ႇ လႆႈလူ လႆႈလဵပ်ႈႁဵၼ်းသေယဝ်ႉ ၸင်ႇၵွႆႈၶဵၼ်တႅမ်ႈလၢႆးမိုဝ်း လူင်းၵႂႃႇ NCA လွင်ႈငမ်းယဵၼ်ၶႃႈ။ လွၵ်းလၢႆးဢၼ်ၸဝ်ႈယွတ်ႈသိုၵ်းႁဵတ်းၼၼ်ႉ ၸဝ်ႈၶႃႈတူၺ်းၵၼ်လႄႈ ဝၼ်းမိူဝ်ႈၼႆႉ ၵမ်ႈၽွင်ႈဢမ်ႇပႆႇပွင်ႇၸႂ် ၵမ်ႈၽွင်ႈၵေႃႈဢမ်ႇယွမ်းပွင်ႇၸႂ် ၵမ်ႈၽွင်ႈၵေႃႈဢမ်ႇယွမ်းႁပ်ႉသေ ၸႂ်ႈသိုၵ်းမၼ်းတိုၵ်းမႃး ဢၢင်ႈပၼ်မႃးၼေႃႈ။ ပေႃးပဵၼ်တႆးသမ်ႉဝႃႈတိုၵ်းယူႇဝႃႈ၊ ပေႃးပဵၼ်ၸၢဝ်းၶိူဝ်းၼင်ႇၵၼ်သမ်ႉဝႃႈတိုၵ်းယူႇဝႃႈ၊ ပေႃးပဵၼ်မၢၼ်ႈသမ်ႉဝႃႈထွႆဝႃႈ။ ၸႂ်ႈသိုၵ်းႁဝ်းၶႃႈ ၸင်ႇဝႃႈႁိုဝ် ဢမ်ႇယွမ်းႁပ်ႉလႃးလႃးၶႃႈ။ ဢၼ်ႁဝ်းၶႃႈမႃးလၢတ်ႈၼႆႉ ထၢမ်ဝႃႈႁဝ်းလႆႈၵိၼ်ငိုၼ်းတီႈၶွင်ႇသီႇၶိုၼ်းၸိုင်ႈတႆးႁႃႉ၊ လႆႈၵိၼ်ပၢႆလႆႈသဵင်ႈၶႃႈၼႆႉ ယွၼ်ႉပိူဝ်ႈသင်လႃႇ၊ လူဝ်ႇၸွႆႈၵူၼ်းႁဝ်းၶႃႈၼႃႇ။ သူၸဝ်ႈသမ်ႉပွင်ႇၸႂ်ဝႃႈ ၸႂ်ႈသိုၵ်းလူဝ်ႇလႆႈတိုၵ်းမၢၼ်ႈဢေႃႈ၊ ပေႃးႁဵတ်းၵၢၼ်ၸိူဝ်ႉၶိူဝ်းၵေႃႈ လူဝ်ႇလႆႈတိုၵ်းမၢၼ်ႈဢေႃႈ။ တိုၵ်းမၢၼ်ႈၼႆႉ ၸႂ်ႈၶႃႈဢေႃႈ၊ ႁဝ်းတိုၵ်းမၢၼ်ႈ ၵူၺ်းၵႃႈဝႃႈ မၢၼ်ႈၸွင်ႇမၼ်းတိုၵ်းႁဝ်းႁႃႉ။ တိုၵ်းဢေႃႈ၊ မၼ်းတိုၵ်းႁဝ်းၵူၺ်း ဢမ်ႇၸႂ်ႈ၊ မၼ်းမႃးတိုၵ်းတီႈလႂ်လႃႇ၊ တိုၵ်းၼႂ်းမိူင်းတႆးၶႃႈလူး။ တိုၵ်းသိုၵ်းတႆး မၼ်းပေႉ မၼ်းၵေႃႈတေတိုၵ်းၽႂ်လႃႇ၊ တိုၵ်းၵူၼ်းဝၢၼ်ႈႁဝ်းၶႃႈလူး။ ၵူၼ်းဝၢၼ်ႈႁဝ်း ယူႇလႄႈ တေပၢႆႈႁႂ်ႈလႃႇ၊ ပၢႆႈၶဝ်ႈမိူင်းၶႄႇမိူင်းထႆးၶႃႈလူး။ တီႈလိၼ်ႁဝ်း ႁၢမ်းပဝ်ႇၽႂ်ဢမ်ႇဢဝ်လႃႇ၊ သိုၵ်းမၢၼ်ႈဢဝ်ၶႃႈလူး။ ၼႆႉ သူၸဝ်ႈတေလၢတ်ႈဝႃႈ ႁႂ်ႈတိုၵ်းလႄႈ ႁႂ်ႈတိုၵ်းလႄႈ ယူႇတီႈတီႈၶႃႈႁႃႉ။ သူၸဝ်ႈၶႃႈ ဝူၼ်ႉတူၺ်းၶႃႈလႄႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် ဝၼ်းမိူဝ်ႈၼႆႉ ဢၼ်မီးတူဝ်ထူပ်းၼမ်လိူဝ်သေပိူၼ်ႈမူတ်း ၼႂ်းၸုမ်းယိပ်းၵွင်ႈၵၢင်ႇမိူင်းတႆးႁဝ်းၶႃႈၼႆႉ မၼ်းမီးၸွမ်သိုၵ်းလူင် ၸဝ်ႈယွတ်ႈသိုၵ်းၵူၺ်းၶႃႈယဝ်ႉ။ ပေႃးဝႃႈၵူၼ်းႁူႉၵၢၼ်သိုၵ်းလႄႈ ၵူၼ်းဢမ်ႇႁူႉၵၢၼ်သိုၵ်းသေ တိုၵ်းၼႆႉ တူၺ်းလႃႈ မၢၼ်ႈၶဝ်ၼႆႉ ႁႅင်းယႂ်ႇမွၵ်ႈၵႃႈႁိုဝ် ၶိူင်ႈမိၼ်ၵေႃႈၸႂ်ႉယမ်ႉပေႉ AA ယၶႅင်ႇ ၸၼ်ႉၵူၺ်းသင် AA ယၶႅင်ႇၶဝ်ၼႆႉ ၶဝ်မီးပရသူပ်ႇၵၢၼ်ႇ မီးတူဝ်ထူပ်း ၶဝ်ၸင်ႇၵွႆႈၵႅၼ်ႇၶႅင်ႁႅင်းယႂ်ႇ ဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼင်ႇ ၼင်ႇၵဝ်ႇ ဝၼ်းမိူဝ်ႈၼႆႉ ဢၼ်တႆးႁဝ်းဢဝ်ငမ်းယဵၼ်ၵေႃႈလီ ၸိူဝ်းဢၼ်ၽွမ်ႉတေတိုၵ်းမၢၼ်ႈၵေႃႈလီ ပဵၼ်ႁိုဝ်မႃးၵေႃႈယဝ်ႉ ၵမ်းလိုၼ်းသုတ်းမၼ်းၼႆႉ ႁဝ်းလူဝ်ႇလႆႈၸုင်ၶႅၼ်ၸၼ်မိုဝ်းၵၼ်သေ ၶဝ်ႈပွႆးတိုၵ်းၵႂႃႇၸွမ်းၵၼ်ၶႃႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယႃႇပေၵႂႃႇဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢဝ်ငမ်းယဵၼ်သေ ႁူမ်ႈမၢၼ်ႈ ဢၼ်ဝႃႈၼၼ်ႉ သူၸဝ်ႈလိူၵ်ႈဝူၼ်ႉလႆႈယဝ်ႉ၊ ၵိုတ်းလိုဝ်ႈလွင်ႈၼွၼ်းၽၢၼ်သူၸဝ်ႈလႆႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ႁႂ်ႈသူၸဝ်ႈၶိုၼ်းမႃးၼင်ႈသမႃႇထိသေလီလီတူၺ်းလူး ဝႃႈ ဢၢႆႈလုၵ်ႉၽိုၼ်ႉႁဝ်းၼႆႉ မၼ်းယၢပ်ႇမွၵ်ႈၵႃႈႁိုဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းၸိုင်ႈတႆးၶဝ်လႄႈ ၽူႈႁၵ်ႉၸိူဝ်ႉၸၢတ်ႈၶဝ် ၽူႈပၼ်ႁႅင်းၶဝ်တင်းသဵင်ႈ ဢၼ်ႁဝ်းၶႃႈမႃးလၢတ်ႈၼႆႉ ႁဝ်းၶႃႈၶႂ်ႈၶိုၼ်းၶတ်းၸႂ်တိုၵ်းသူၼ်း ၸိူဝ်းဢၼ်တိုၵ်ႉႁၼ်ၽိတ်းၼၼ်ႉၵႂႃႇ ႁဝ်းၶႃႈမႃးလၢတ်ႈၼႆႉၼႃႇ။ ႁႂ်ႈပေႃးၸၢင်ႈပွင်ႇၸႂ်ၼႅတ်ႈ ၽွမ်ႉႁူမ်ႈၵၼ်သေ ပဵၼ်ႁႅင်းသိုၵ်းႁဝ်းၶႃႈၵူႈၽၢႆႇ ၵၢႆႇပၼ်သဵၼ်ႈတၢင်းႁဝ်းၶႃႈၵူႈၸုမ်းဢႃႈ သိုၵ်းတႆးႁဝ်းၶႃႈလႄႈ ၵူၼ်းမိူင်းတႆးႁဝ်းၶႃႈ ႁႂ်ႈပေႃးၸၢင်ႈၶဝ်ႈႁႃၵၼ်လႆႈၼႃႇ။ ႁဝ်းၶႃႈၵေႃႈ ၶႂ်ႈဢဝ်လွင်ႈတၢင်းတိုဝ်ႉတၢင်းငဝ်းလၢႆးသဵၼ်ႈတၢင်းဢၼ်ၼႆႉသေလႄႈ ၽၢၵ်ႇပၼ်ပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆးႁဝ်းၶႃႈလႄႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ႁႂ်ႈမေႃပွင်ႇၸႂ်ၼႂ်းၵၢၼ်ၸိူဝ်ႉၸၢတ်ႈႁဝ်းၶႃႈသေၵမ်းၶႃႈၼေႃႈ။ ႁႂ်ႈမေႃပွင်ႇၸႂ်ၼႂ်းၵေႃႉသိုၵ်းၵေႃႉႁၢၼ်ႁဝ်းၶဝ် ၸိူဝ်းဢၼ်လႆႈယၢပ်ႇယူႇမိူင်းတႆးပွတ်းႁွင်ႇၼႆႉသင် ၸိူဝ်းဢၼ်ယၢပ်ႇယူႇပတ်းပိုၼ်ႉလႅၼ်လိၼ်ၸိုင်ႈတႆးႁဝ်းၶႃႈတင်းသဵင်ႈၸိူဝ်းၼၼ်ႉ ႁႂ်ႈၵူၼ်းမိူင်းတႆးႁဝ်းမီးသုၼ်ႇ ပဵၼ်တိၼ်ပဵၼ်မိုဝ်း ပဵၼ်ႁႅင်းၸႂ်တွၼ်ႈတႃႇၶဝ်သေ ၽွမ်ႉတႃႇတေၸွႆႈၶဝ် တူၺ်းထိုင်ၶဝ်ၼၼ်ႉ ႁႂ်ႈၵူၼ်းမိူင်းတႆးႁဝ်းၶႃႈ ၸိူဝ်းပဵၼ်ၵူၼ်းမိူင်းထမ်ႇမတႃႇ ၵူၼ်းမိူင်းယူဝ်းယူဝ်းၶႃႈၼႆႉ ၸဵဝ်းမေႃဢွမ်ႇလွမ်ႈၽွမ်ႉၵၼ်သေၵမ်းၶႃႈ။ မႂ်ႇသုင် ၼွၼ်းလပ်းၽၼ်လီထိုင် ပေႃႈမႄႈပီႈၼွင်ႉၶဝ်ၵေႃႈ ႁႂ်ႈလပ်းၽၼ်လီၵၼ်သေၵမ်းၶႃႈ။ မႂ်ႇသုင်ၶႃႈ။